ၵေႃႈ ၶႃႈလၢတ်ႈတႄႇမိူဝ်ႈပီလၢႆလၢႆမႃးဢႃႈ တႄႇမိူဝ်ႈလၢႆလၢႆပီမႃးၼႃႇ ပီႈၼွင်ႉၶူဝ်းၶဵဝ်ၶႃႈ မိူဝ်ႈပႆႇယိုဝ်းၼၼ်ႉၼႆႉၵေႃႈ ၶႃႈၵေႃႈယုၵ်ႉယွင်ႈယေႃးဝႃႈ တင်းသွင်မူႇသွင်ၸုမ်း မုၼ်သိုၵ်းတႆးႁဝ်း ပႆႇယွင်ႈ ပႆႇယိုဝ်းၵၼ်ၼၼ်ႉ ႁဝ်းၶႃႈယုၵ်ႉယွင်ႈယေႃး တင်းသွင်ၸုမ်းမႃးယူႇ ႁင်းပၢင်မၼ်း ၵူၼ်းမိူင်းၵေႃႈ ပႆႇလႆႈသႄႉသွမ်း မီးၽွင်းယၢမ်းၸိူင်ႉၼၼ်။ ဝၢႆးလင်မႃးယိုဝ်းၵၼ်ၼႆႉ ၵူၼ်းမိူင်းၵေႃႈသႄႉသွမ်း၊ ပေႃးၵူၼ်းမိူင်းသႄႉသွမ်း သမ်ႉဝႃႈၵူၼ်းမိူင်းယႃႉ ၽွမ်ႉၵၼ်လႆႈႁဵတ်းပွၵ်ႈၼႆဝႃႇ။ ၸၢမ်းမႃးသူႇ ၸၢမ်းတူၺ်းလူး သူၽွမ်ႉၵၼ်တူၺ်းလူး ၵူၼ်းမိူင်းသႄႉသူႇလူး။ ၸၢမ်းမႃးပႃႇတီႇၶွမ်ႇမိဝ်ႇၼိတ်ႉၶူဝ်းၶဵဝ် ဝၼ်းႁႂ်ႈႁဵတ်းလီလီ ပၼ်ၵူၼ်းမိူင်း ၽႂ်သႄႉသွမ်းၶႃႈ။ မိူၼ်ၼင်ႇ ၵူၼ်းလၢႆးၼႆႉ ႁဝ်းဢမ်ႇၸၢင်ႈသႄႉၶဝ်တီႈလႂ်လူး မိူဝ်ႈလဵဝ်ၼႆႉ။ ၵေႃႈၶဝ်ႁဵတ်းပၼ်ၵူၼ်းမိူင်း ႁဵတ်းပၼ်ယၢင်ႇလႂ်ၵူၼ်းမိူင်းၵေႃႈ ႁဝ်းၵေႃႈဢမ်ႇၸၢင်ႈသႄႉသွမ်းၶဝ်။ ၵွပ်ႈပိူဝ်ႈၶဝ်ပဵၼ်သိုၵ်းၼႂ်းမိူင်းတႆးႁဝ်း ၶဝ်ႁၵ်ႉၽႅၼ်ႇလိၼ်ႁဝ်းဝႆႉယူႇ။ ၵူၼ်းလၢႆးၵေႃႈ သူၼ်းတုမ်တီႈလႂ်ၵေႃႈ ၵူၼ်းလၢႆးဢမ်ႇႁၢမ်ႈဢႃႈ၊ ၵူၼ်းလၢႆးဢမ်ႇၵႂႃႇႁၢမ်ႈၵူၼ်းမိူင်းဝႃႈ သူတေဢမ်ႇလႆႈပၼ်ၶဝ်ႈၶူဝ်းၶဵဝ်ၼႃႈ၊ သူတေဢမ်ႇၶပ်ႉသိုၵ်းၶူဝ်းၶဵဝ်ၼႃႈ၊ လုၵ်ႈ တၢၼ်ႇပဵၼ်ပေႃႈမႄႈသိုၵ်းၶူဝ်းၶဵဝ်ၼၼ်ႉ သူတေလႆႈပၢႆႈၼႃႈ သူၸိူင်ႉၼၼ်ၼႃႇ ၼႆႉမီးလူး။ ဢၼ်ၶူဝ်းလၢႆးၼႃႇ ၶူဝ်းၶဵဝ်သမ်ႉ ပေႃးၵႂႃႇသူၼ်းတုမ်တီႈလႂ်ၵေႃႈ သူၼ်းတုမ်ႁွင်ႉၵူၼ်းမိူင်း ဢုပ်ႉပိူင်ႇၽွင်းငမ်းလႂ်ၵေႃႈ ၵဵပ်းၶဝ်ႈၵဵပ်းသိုၵ်းၵေႃႈ သူတေဢမ်ႇလႆႈပၼ်ၶဝ်ႈၶူဝ်းလၢႆးၼႃႈ၊ သူတေဢမ်ႇလႆႈ ၵပ်းသိုပ်ႇၶူဝ်းလၢႆးၼႃႈ၊ သူတေဢမ်ႇလႆႈပၼ်ၶဝ်ႈပၼ်ၼမ်ႉၶူဝ်းလၢႆးၼႃႈ၊ ၸၢၼ်ႈပေႃႈမႄႈၶူဝ်းလၢႆးၼၼ်ႉ တေလႆႈပၢႆႈ ႁႂ်ႈမၼ်းၼႆႉ မၼ်းၵေႃႈပိူင်ႈၵၼ်ၶႃႈလူးၼႃႇ။ ပေႃႈမႄႈၶူဝ်းလၢႆးပၢႆႈ ပေႃႈမႄႈပဵၼ်တႆးၵၼ်ၼႃႇ။ ၼေႃႈ ပေႃႈမႄႈၶူဝ်းလၢႆး ပေႃးထွင်ႇပၢႆႈၼၼ်ႉ ၵူၼ်းႁဝ်းယုပ်ႈယွမ်းလူင်းၼမ် ၵူၼ်းတၢၼ်ႇႁိုဝ် တေဢမ်ႇဢၢၼ်းလီၵၼ်တေႃႇတူဝ်ၼၼ်ႉၼႃႇ ပဵၼ်ၸိူင်ႉၼၼ် ပီႈၼွင်ႉႁဝ်းတူၺ်းလႄႈ။ မၼ်းၵေႃႈႁဵတ်း ဢၼ်ၶဝ်ႁဵတ်းၸိူင်ႉၼၼ်ၼေႃႈ ပေႃႈမႄႈၶွင်သိုၵ်းၶူဝ်းလၢႆးၼၼ်ႉ တေဢမ်ႇဢၢၼ်းလီၵၼ်တေႃႇတူဝ်လူး။ ပဵၼ်တႄႉမႃး သူၸဝ်ႈယုၵ်ႉမိုဝ်းဝႆႈ ၶဝ်ဢမ်ႇၽွမ်ႉ ၶူဝ်းၶဵဝ်ဢမ်ႇၽွမ်ႉလႆႈလူး ဢမ်ႇၽွမ်ႉလႆႈလူး ပီႈၼွင်ႉ ဢမ်ႇႁဵတ်းလီလႆႈလူး တွၼ်ႈတႃႇတႆး ပေႃးတူၺ်းၶဝ်ႁဵတ်းၸိူင်ႉၼၼ် မၼ်းလႆႈလူး လိုပ်ႈပၼ်ပေႃႈပၼ်မႄႈပၼ် ဢၼႃႇၵၢတ်ႈတၢင်းၼႃႈၼႆႉ တိုၼ်းလူင်းတိုၼ်းလၢင်းမႃး တိုၼ်းဢၢၼ်းၽွမ်ႉလႆႈဢႃႈ ပဵၼ်ၸိူင်ႉၼၼ်။ ၼၼ်ႉၼႃႇ ပိူင်ၵၼ်ၼၼ်ႉၼႃႇ ၵေႃႈလႄႈ ပိူၼ်ႈၵေႃႈ တွင်ႈသႄႉတွင်ႈၼႄးတီႈ တၢင်းႁဵတ်းၶဝ် ပဵၼ်ယုင်ႈ ၵေႃႈပႆႇလႆႈဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ပႆႇလႆႈမိူင်းတီႈလႂ်ၵေႃႈ ၼွင်ႉႁဝ်းၼႆႉလႄႈ ၵူၼ်းမိူင်းတုၵ်ႉၶယၢပ်ႇၵိုတ်းဝႃႈၼၼ်ႉၼႃႇ တွင်ႈယွၼ်းၶဝ်ႈယွၼ်းၼမ်ႉ မီးသင်ဢီႈသင် သႅၼ်ၵပ်းသႅၼ်ပိူင် ယွၼ်းဝႆႉ ၶဝ်ၵေႃႈဢမ်ႇဝႃႈၼႃႇ လၢႆမူႇလၢႆၸုမ်းၵေႃႈ ယွၼ်းၵၼ် ၶဝ်ႈၼမ်ႉတႄႉ ၶွင်မဵဝ်းၵေႃႈ ၶွင်မဵဝ်းဢူတ်းလူၺ်းႁႃႉ တွႆႇပိူၼ်ႈႁႃႉ ၸိူင်ႉၼၼ် ယွၼ်းတီႈၵူၼ်းမိူင်းတႆးဢႃႉ ပိူၼ်ႈၵိၼ်ႁႃႉ ယွၼ်းၶဝ်ႈပေႃးမီးၵူၼ်းမိူင်းႁႃႉ တႆးႁဝ်းၵၼ်ဝႃႈၵိၼ်ႁႃႉ မိူဝ်ႈလဵဝ်ဝႃႈမႃးၼႆႉ ႁူဝ်ပၢၵ်ႇတဵမ်ၼႆႉ ၼႂ်းသိုၵ်းၶူဝ်းၶဵဝ်ၼႆႉ ဝႃႈၼႆႉ မီး 50% 60% ၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ပေႃးယိုဝ်းတၢင်းတႆးတႄႉ ယိုဝ်းတၢင်းဢႃႇသီႇယႃႇတႄႉ ဝႃႈပိူၼ်ႈဝႃႈႁၢင်ႈလူး ဝႃႈပၼ်ႁႅင်း သိုၵ်းၸၢဝ်းၶိူဝ်းပိူၼ်ႈပၼ်ႁႅင်း တႆးၵၼ်ဢဝ်ၵၼ်တၢႆ တႆးၵၼ်တေလႆႈလူႉ တေလႆႈၵူၼ်ႇလႆႈပင်း ၶူဝ်းလၢႆးၵေႃႈၵူၼ်ႇပင်း ၶူဝ်းၶဵဝ်ၵူၼ်ႇပင်းဢႃႉ ၵူၼ်းမိူင်းပၢႆႈ ၶူဝ်းလၢႆး ၶူဝ်းၶဵဝ် ၵူၼ်ႇပင်းမူတ်း ပိူၼ်ႈၵေႃႈလႆႈၼႆႉ ပိူၼ်ႈၸၢဝ်းၶိူဝ်းလႆႈဝႃႈလႆႈလူး တႆးဝႃႈ ၶူဝ်းၶဵဝ် တင်း MNDAA သိုၵ်းၵူဝ်းၵၢင်ႉ ယိုဝ်းၵၼ် ပၢင်သၢင်းသင်ႇမႃးဝႃႈ ႁႂ်ႈၵိုတ်းတိုၵ်း ႁႂ်ႈၵိုတ်းသိုၵ်းၵၼ် ၼၼ်ႉၼႃႇ ဝူၼ်ႉတူၺ်းၵၼ်ၼႆလူး ပီႈၼွင်ႉၵူၼ်းမိူင်းတႆးႁဝ်း ဝူၼ်ႉတူၺ်းလႄႈ ၵူၼ်းတႆးတေႃႇတႆးၼႆႉ ပိူၼ်ႈပၼ်ႁႅင်း ၶူဝ်းၶဵဝ်ႁႂ်ႈယိုဝ်း ၶမ်းၼႆႉဢဝ်လႄႈ ၶမ်းၼႆႉဢဝ်လႄႈ ၵႃႈၼႆႉ ပေႃးဝႃႈ ၶူဝ်းၶဵဝ်ယိုဝ်း ၵူဝ်းၵၢင်ႉ ၵူဝ်းၵၢင်ႉယိုဝ်း ၶူဝ်းၶဵဝ်ဢႃႉ ၵိုတ်းလႄႈ ယႃႇပေယိုဝ်းၵၼ် ယႃႇပေယိုဝ်းၵၼ် ၼႆႉ ပီႈၼွင်ႉၶႃႈ ဝူၼ်ႉတူၺ်းဢၼ်ၼႆႉ ၵွင်ႉၸႂ်ယဝ်ႉ ဢၼ်ယိုဝ်းၵၼ် ဢၼ်လႄႇႁႃလမ်းသွၵ်ႈလမ်းတဝ်ႇ ၵေႃႈထွင်ႇလႄႈ ပေႃးတၢၼ်ႇၼႆႉ မိူဝ်ႈလဵဝ်ၼႃႇ ၵေႃႈပႃးဝႃႉၼႆလူး တီႈတႄႉၼႆႉ ဝႃႉဝႆႉၵေႃႈဝႃႈ ၵူၼ်းၼႃႇ ၵူၼ်းမိူင်းတႆးႁဝ်း လိုမ်းတူၺ်းဝႃႈ လိုမ်းတူၺ်းဢဝ်ဝႃႉ လိုမ်းတူၺ်းဢဝ်ဝႃႉ တီႈတႄႉၼႆႉ ဝႃႉၼၼ်ႉ ၶူဝ်းၶဵဝ်ပႃးၵၼ် လိုပ်ႈဢႃႇသီႇဢႅတ်ႉသ် ၼၼ်ႉၼႃႇ တီႈတႄႉၼႆႉ ၶူဝ်းၶဵဝ်ၵေႃႈ ၶူဝ်းၶဵဝ်လႆႈဝႃႉ ဝႃႉၶူဝ်းၶဵဝ် ယိုဝ်းဢႃႇသီႇဢႅတ်ႉသ်ၼၼ်ႉ ၵူၼ်းၼႃႇ ၵူၼ်းမိူင်းတႆးၵေႃႈ တူၺ်းယူႇ ၶူဝ်းၶဵဝ်မီးလိူဝ်ဝႆႉ ဝႃႉသမ်ႉတူၺ်းတွင်း ဢၼ်ဝႃႉမႃးယူႇၸွမ်းၵၢင်ၵႄႈၸွမ်းၵၢင် မႃးတိုၵ်းဢႃႇသီႇဢႅတ်ႉသ် ၸွမ်းၶူဝ်းၶဵဝ်ၼၼ်ႉ ၵူၼ်းမိူင်းတႆးႁဝ်းသမ်ႉႁၼ် ၵူၼ်းမိူင်းတႆးႁဝ်းသမ်ႉတူၺ်း ဝႃႉၽၢၵ်ႇၼႃႈတီႈလူး ၼႆႉၼေႃႈ ၼႃႇ ၼႆႉၵေႃႈ ၶႃႈလၢတ်ႈၼႆႉ ၵေႃႈ ၶႃႈယၢမ်ႈလၢတ်ႈဝႃႈ ၼၼ်ႉ ၸႂ်တႆးတေႃႇတႆးတိုၵ်းၵၼ် ႁႂ်ႈႁဝ်းပွင်ႇၸႂ်ၵၼ်သေၵမ်း ၵႃႈဝႃႈ ၵေႃႈ ပေႃးဝႃႈ သိုၵ်းၶူဝ်းၶဵဝ်ႁဝ်း ပူၼ်ႉၼႃႇၼႃႇၼႆ ပူၼ်ႉဝႃႈလႆႈလႄႈ ပိူၼ်ႈသင်ႇမႃးတိၵ်းတိၵ်း ၸဝ်ႈမိူင်း ၸဝ်ႈမိူင်းဢႃႈ သႅင်ၾႃႉသႅင်ဝႃႉ ယူႇတၢင်းၼႃႈ ၼႃႈသိုၵ်းလၢႆလၢႆ ဢၼ်ၸဝ်ႈမႃးယိုဝ်းမႃးတိုၵ်းၼႆႉၵေႃႈ ပဵၼ်ၸဝ်ႈမိူင်းၸဝ်ႈၾႃႉသႅင်ဝႃႉလၢႆလၢႆလူး ပဵၼ်ဝႃႉလၢႆလၢႆလူး ဢၼ်မႃးဢုပ်ႉပိူင်ႇ ပဵၼ်ၸဝ်ႈသိုၵ်းၸဝ်ႈႁၢၼ်ၸဝ်ႈၸႄႈမိူင်းၼၼ်ႉ ၼွင်ႉႁဝ်းဝူၼ်ႉလႆႈလီလီၼႆႉၵေႃႈ ၶႃႈၵေႃႈယၢမ်ႈလၢတ်ႈ ထၢမ်ဝႃႈ သူၸဝ်ႈဝႃႉလူးၼႆ ၵူၼ်းမိူင်းတႆးႁဝ်းၵေႃႈ ပွင်ႇၸႂ် ပွင်ႇၸႂ် ပေႃးတီႈတႄႉမၼ်း တေပဵၼ်လွင်ႈဝႃႉၼၼ်ႉ တၢၼ်ႇတီႈၶဝ်မႃး ၼႂ်းၼႃႈတီႈမိူင်းတႆးႁဝ်း ၼႂ်းၼႃႈတီႈၶူဝ်းၶဵဝ်ၵေႃႈယဝ်ႉ ၶူဝ်းလၢဝ်းၵေႃႈယဝ်ႉ ၶဝ်မီးၼႃႈတီႈဢုပ်ႉပိူင်ႇၽွင်းငမ်းၶဝ်ယဝ်ႉ ၶဝ်တူၵ်းလူင်းၵၼ်ၼႂ်း ပၵ်းပိူင် 218 ၼႃႈတီႈဢုပ်ႉပိူင်ႇၽွင်းငမ်းဝႃႉၼႆႉ မီးယူႇလူး ပီႈၼွင်ႉႁဝ်းတင်းပၢင်သၢင်း တီႈတႄႉၶဝ်ၵေႃႈ ၽၢၵ်ႇၼႃႈတီႈမႃး ၼႆဝႃႈၼႆ ၶႂၢၵ်ႈၼႃႈတီႈမႃးလူး ၶႂၢၵ်ႈမႃးၼႃႈတီႈမႃးယူႇပွတ်းၸၢၼ်း မႃးယူႇပွတ်းႁွင်ႇလူး ပီႈၼွင်ႉႁဝ်းၶႃႈ။ တိုၵ်ႉၶႂၢၵ်ႈလူင်းမႃးပွတ်းႁွင်ႇၼႆၵေႃႈ ပိူၼ်ႈလူင်းမႃးၸွမ်းၶူဝ်းၶဵဝ်ပႃးမႃးထႅင်ႈလူး ၵမ်းၼၼ်ႉ။ မၼ်းၵေႃႈဝႃႈ ပွတ်းႁွင်ႇၼႆႉၵေႃႈ မီးဢဝ်ဝႃႈ မီးပွတ်းတၢၼ်း ၵေႃႈပဵၼ်ပွတ်းတၢၼ်းႁိုဝ်လႃႇၼႆ ၵေႃႈပဵၼ်ပွတ်းတၢၼ်း NCA ပုၵ်ႉၵူၼ်ႇပင်းၵႂႃႇ ဢဝ်ၶိုၼ်ႈယူႇတႅၼ်းတီႈယူႇ MPA ဝႃႈၵေႃႈလူင်းမႃးလႆႈတိုဝ်ႉတၢင်းလီ ဝႃႈၵေႃႈၶိုၼ်း ၶဝ်ႈမႃးသိမ်းဢဝ်ပွတ်းတၢၼ်းတီႈယူႇ MPA ၵဝ်ႇၼၼ်ႉၼႃႇ။ ၵေႃႈၼႆ ပွတ်းႁွင်ႇၼႆႉၵေႃႈ မၼ်းမႃးတဝ်ႈၼႂ်းၵၢင်မိူင်းတႆးၵေႃႈၼႆ ၶူဝ်းၶဵဝ်ၵမ်ႇၽႃႇ မၼ်းလူင်းမႃးထႅင်ႈ မႃးလမ်းယိုဝ်း ၵဵတ်ႇႁဝ်း တေႃႇႁၼ်ယၢမ်းလဵဝ်ၼႆႉ ဝႃႈမႃးယူႇတၢင်ႉယၢၼ်း ဝႃႈမႃးယူႇလႃႈသဵဝ်ႈ ၸိူင်ႉၼႆ ဝႃႈတေလူင်းမႃးတႄႉလူးၼႆၶႃႈၼႃႇ။ ပီႈၼွင်ႉႁဝ်းဝႃႈ တေဢဝ်မိူင်းတႆးတီႈလႂ် တီႈၶူဝ်းၶဵဝ် တေဢဝ်မိူင်းတႆးလႂ်တီႈလႂ် ၵေႃႈလူး ယႃႇဝႃႈယိုဝ်းဝႃႉ ယႃႇဝႃႈယိုဝ်းမၢၼ်ႈၼႃႇ ဝႃႉၵူၼ်းၵိမ်းၵမ်ႁူဝ် တေယိုဝ်းၵႃႈလႂ် ဝႃႉယူႇၼိူဝ်ႁူဝ်ၵမ်း ဝႃႉထၢမ်မၢၼ်ႈ ႁႂ်ႈပဵၼ်ၵူၼ်းလီၵၼ်။ မၢၼ်ႈၼၢင်းဝႃႉၼႆႉ ႁၵ်ႉၵၼ်ၼႃႇသေ ဝႃႉႁၵ်ႉၶူဝ်းၶဵဝ်ဢႃႈ။ ဝႃႉႁၵ်ႉၶူဝ်းၶဵဝ်ၼႆႉ ဝႃႉႁဵတ်းသဵၼ်ႈတၢင်းမၼ်းၵူၺ်းလူး။ ၵမ်းလိုၼ်းသုတ်းမႃး ဝႃႉ 61 ၶူဝ်းၶဵဝ်ၵေႃႈ ၶူဝ်းၶဵဝ်ၵေႃႈ ဢမ်ႇၵူၼ်ႈလႄႈ ဝႃႉ ဢမ်ႇၸၢင်ႈႁိုဝ် ဢမ်ႇၸၢင်ႈၵႃႈႁိုဝ် လိၼ်ႉႁႂ်ႈဢိတ်း ၼေႃႈၼႃႇ။ ပေႃးထိုင်ၵမ်းလိုၼ်းသုတ်းမႃး ပေႃးထိုင်တႄႉတႄႉဝႃႈ ဝႃႉ 61 ႁႂ်ႈၵေႃႈ ၶူဝ်းၶဵဝ်ၵေႃႈ ဢမ်ႇၸၢင်ႈႁိုဝ်။ မိူဝ်ႈလဵဝ် ပိူၼ်ႈဝႆႉပၼ်ႁဵတ်းၼၼ်ၵူၺ်း ဝႆႉပၼ်သဵၼ်ႈတၢင်းၵႂႃႇ ၵႂႃႇငၢႆႈမႃးလူမ်ၼႆၵေႃႈ ၸွမ်းၶူဝ်းၶဵဝ်ပိူၼ်ႈဝႃႈၼၼ်ၵူၺ်းလူး ပီႈၼွင်ႉၼႃႇ။ ၵွပ်ႈပိူဝ်ႈၼၼ် ၶဝ်ၸင်ႇဝႃႈ ၶူဝ်းၶဵဝ် တင်း ၵူဝ်းၵၢင်ႉယိုဝ်းၵၼ် ၽူႈယႂ်ႇၵူၼ်းလူင်ပၢင်သၢင်း မွၵ်ႇဝႃႈ ႁႂ်ႈၵိုတ်းတိုၵ်း ႁႂ်ႈၵိုတ်း ယႃႇပေယိုဝ်းၵၼ်။ ပေႃးလၢႆးၶူဝ်းၶဵဝ်ယိုဝ်းၵၼ်တႄႉ ပိူၼ်ႈဢမ်ႇလၢတ်ႈထၢင်ႇမႃး ၸင်ႇယိုဝ်းတၢႆတီႈလႂ် ယိုဝ်းႁိုဝ်ၵႃႈၵေႃႈလီၵႃႈၼၼ်ႉ ၼႆပိူၼ်ႈတႄႉ။ ၼၼ်ႉၼႃႇ ၽႅၼ်ၵၢၼ်ပိူၼ်ႈ ထၢမ်ဝႃႈ ၵၢၼ်မိူင်းၵၢၼ်သိုၵ်းဝႃႉ ပိူၼ်ႈႁႂ်ႈၽိုတ်ႉၶဝ်ႈမႃးၼႂ်းမိူင်းတႆး တႃႇတေဢိင်တႆးႁဝ်း တႃႇတေဢဝ်မိူင်းတႆးႁဝ်းၵမ်းလဵဝ်။ ၵဝ်ၶႃႈလၢတ်ႈသိုဝ်ႈသိုဝ်ႈလႃႈၼႆ ပီႈၼွင်ႉႁဝ်း ၵဝ်ၶႃႈဢမ်ႇၸၢင်ႈဝႃႈၼႃႇ။ ၽႅၼ်ၵၢၼ်ပိူၼ်ႈလႅတ်းႁႂ်ႈႁဝ်းၼႆႉၼႃႇ မၢင်ၵေႃႉသမ်ႉပွင်ႇၸႂ်ဝႃႈ ယႃႇပေၵႂႃႇဢၢမ်းဝႃႉ ယႃႇပေဢၢမ်းဝႃႉ ယႃႇပေထၢင်ႇလဵၵ်ႉတႆးဝႃႈ။ ႁဝ်းဝႃႈ လဵပ်ႈႁဵၼ်းတူၺ်းလႄႈ ၵၢၼ်ဝႃႈၵၢၼ်မိူင်းၵၢၼ်သိုၵ်း လဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်းဝႃႉၵၼ်တူၺ်းလႄႈ တင်းတႆးႁဝ်း မၼ်းၵႂႃႇၵၼ်မူတ်းၵႃႈႁိုဝ် တင်းၶူဝ်းၶဵဝ် ၵႂႃႇၸွမ်းၵၼ်မိူဝ်ႈလဵဝ်ၼႆႉၵေႃႈ ပိူဝ်ႈသင် ဝႃႈမႃးဢဝ်ပၢႆးမၢၵ်ႈမီး ၼႂ်းၼႃႈတီႈၶူဝ်းၶဵဝ် ၼႂ်းမိူင်းတႆးၼႆႉ မိူဝ်းလဵင်ႉၵႂႃႇလႄႈ မိူဝ်းလဵင်ႉပၢင်သၢင်းၶိုၼ်းၼႆႉ ၼုမ်ႇၸႂ်လဵင်ႉမိူင်းတႆးႁဝ်း။ ၵေႃႈမႅၼ်ႈလဵင်ႉၵႃႈၼႆႉ ပိူၼ်ႈဢဝ်မိူဝ်းၼႃႇ မုၼ်းၵမ်ႈၼႆႉ ၶဝ်ႈၼမ်ႉတၢင်းၵိၼ် ဢဝ်တီႈတႆးႁဝ်း ဢဝ်တီႈပေႃႈမႄႈၵူၼ်းမိူင်းၶူဝ်းၶဵဝ် ယွၼ်းပၼ်ၶဝ်ၵိၼ်ၼေႃႈ။ ၼႆႉၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈၼႆႉ မီးတႄႉလႆႈၵမ်ႇလႆႈ တႆးႁဝ်းမီးတႄႉသုမ်းၵႂႃႇသုမ်း ပိူၼ်ႈမႃးယူႇၸွမ်းႁဝ်းၵေႃႈ တႆးႁဝ်းသုမ်း။ တႄႉတႆးႁဝ်းလႆႈၶႃႈၼႃႇ ပီႈၼွင်ႉႁဝ်းၶႃႈ။ ၶူဝ်းၶဵဝ်လႆႈ လႆႈပိုင်ႈဢိင်ဝႃႉၼႃႇ ၵူၼ်းမိူင်းသမ်ႉ လႆႈပိုင်ႈဢိင်ၶူဝ်းၶဵဝ် ၵူၼ်းမိူင်းသမ်ႉ လႆႈပိုင်ႈဢိင်ဝႃႉ။ ၵမ်းလိုၼ်းသုတ်းမႃး ဝႃႉဢိၼ်ႁဝ်းၼၼ်ႉ ပဵၼ်ပီႈၼွင်ႉႁဝ်းၵူၼ်းလဵဝ် ဝႃႉမႃးထိုင်တီႈလႂ်ၵေႃႈ ဝႃႉတီႈဢိၼ်တီႈၼၼ်ႈ။ ၼိုင်ႈ ဝႃႉတေမႃးႁဵတ်းလွင်ႈလီ လီသေသိုၵ်းၶူဝ်းၶဵဝ် လီသေသိုၵ်းၶူဝ်းလၢႆး လီသေမၢၼ်ႈ။ ပေႃးယူႇၸွမ်းဝႃႉ ဢမ်ႇလႆႈၵူဝ်သင် ၵွပ်ႈပိူဝ်ႈဝႃႉၵေႃႈ မၢၼ်ႈၵေႃႈဢမ်ႇယိုဝ်းဝႃႉ သိုၵ်းလၢႆမူႇလၢႆၸုမ်းၵေႃႈဢမ်ႇယိုဝ်းဝႃႉ။ တႄႉဝႃႉတေဢဝ်ၸိတ်ႉဝိတ်ႉထယႃး လွင်ႈလီၶွင်ဝႃႉ တေမႃးၸၼ်ၸႂ်ၸၢဝ်းၶိူဝ်းတႆးၶႃႈၼႃႇ။ ၵူႈၸၢဝ်းၶိူဝ်း ပီႈၼွင်ႉဝႃႉၶႃႈၼႆႉလီ ဢမ်ႇဝႃႈၸိူင်ႉၶိုၼ်ႈၸိူင်ႉၼၼ်ၸိူင်ႉၼႆ ပီႈၼွင်ႉဝႃႉၶႃႈၼႆႉ ႁဝ်းမႃးတိုၵ်းသူၼ်းလွင်ႈႁဵတ်းၼၼ်ႉၼၼ်ႉဢၼ်ၼႆႉ လွင်ႈႁဵတ်းႁႆႈႁဵတ်းသူၼ် လွင်ႈႁဵတ်းႁႆႈႁဵတ်းၼႃး လွင်ႈႁဵတ်းလိၵ်ႈႁဵတ်းလၢႆးၼႆႉ ပီႈၼွင်ႉဝႃႉႁဝ်း တင်ႈတႄႇၼႆႉ ပီႈၼွင်ႉဝႃႉၵေႃႈ မႃးတိုၵ်းသူၼ်းၵေႃႈ မႃးဢဝ်ၽၢႆႇပၢႆးတိုၵ်းသူၼ်းၶဝ် ပၢႆးၵၢၼ်မိူင်းၶဝ်မႃး ႁဝ်းပီႈၼွင်ႉဝႃႉ မႃးယူႇၸွမ်းသူးတၢင်းယၢၼ်း သီႇပေႃႉ လႃႈသဵဝ်ႈ ၵျွၵ်ႉမႄးၼႆႉ ႁဝ်းဢမ်ႇၸႂ်ႈမႃးၼိပ်ႉၸၢၵ်ႈၵူၼ်းဝၢၼ်ႈၵူၼ်းမိူင်း။ ပေႃးၽႂ်ႁၼ်သိုၵ်းႁဝ်းသိုၵ်းဝႃႉ ႁဵတ်းႁၢင်ႈသူၸဝ်ႈၵေႃႈ တၢင်ႇမႃးၼႃႇၼႆ ပိူၼ်ႈႁဵတ်း ဢဝ်မူႉတႄႉၵၼ်ၼႆ ၽႅတ်ႈဢဝ်မူႉတႄႉ ႁၼ်တႄႉၵၼ်ၼႆ ႁဵတ်းၼႄၵူၼ်းမိူင်းတႄႉ ၸၢၼ်ႈၽိတ်း သိုၵ်း ဢၼ်ၵႂႃႇႁဵတ်းၼႄၵူၼ်းမိူင်းၵၼ်ၼႆ ၵူၼ်းမိူင်းယုမ်ႇယမ် ပီႈၼွင်ႉဝႃႉၼႆႉ ၸွမ်းတႄႉမၼ်းတႄႉဢေႃႈ။ ၵူၼ်းသိုၵ်းၶဝ်ႁဵတ်းၽိတ်းၼႄၵူၼ်းမိူင်း ဢမ်ႇလႆႈၼႆ ၶဝ်တႅပ်းတတ်းတႄႉဢေႃႈၼႆ ၵမ်းၼႆႉ ၶဝ်လႆႈႁႅင်းၸႂ်ၵမ်းၼႆႉ ၶဝ်လႆႈႁႅင်းၸႂ်ၵူၼ်းမိူင်းၶဝ်ၵမ်းၼႆႉ ၶူဝ်းၶဵဝ်တေၵႂႃႇယူႇၵၼ်လႄႈ ၼႆႉ ပီႈၼွင်ႉၶႃႈ တွင်းဢဝ်ပိူၼ်ႈၵႂႃႇဢိုၼ်ဢဝ် ဢိုၼ်ဢဝ် ဢိုၼ်လႆႈလွႆးၵႂႃႇ။ ဢၼ်မၢၼ်ႈဢိုၼ်တႆးႁဝ်းၼႆႉ မၼ်းဢိုၼ်ပႅပ်ႇ ဢိုၼ်ၸၢဝ်းၶိူဝ်းၼႆႉ မၼ်းဢိုၼ်ပႅပ်ႇ ၶီႇၼဵၵ်ႈတဵၵ်းတဵင်ၵိူၼ်းၼူၼ်ႉ။ မၼ်းဢိုၼ်လႆႈလွႆးၼႆႉ တေလႆႈပၼ်ၼမ်ၵႂႃႇၵၼ်ၼႃႇ။ ဢိုၼ်တဵၵ်းတဵင်ၼႆႉ မၼ်းယႂ်ႇ မၼ်းမူၼ်းလႆႈၼမ်ၵႃႈႁိုဝ် မၢၼ်ႈဢိုၼ်တႆးႁဝ်းၼႃႇ။ လၢႆးၵၢၼ်ဢိုၼ် လၢႆးၵၢၼ်ဢိုၼ်ၵူၼ်းၼႆႉ မၼ်းတေဝႃႈ မီးတၢင်းလဵဝ်ၵူၺ်း။ ပိူၼ်ႈၽိုတ်ႉၶဝ်ႈမႃး ဢဝ်ၽိင်ႈငႄႈၽိင်ႈထုင်း ဢဝ်ပၢႆးမၢၵ်ႈမီး ဢဝ်သိုၵ်းမႃး ဢဝ်ပႃႇလိယေႇမႃး ဢဝ်ငိုၼ်းတွင်းမႃး ဢိုၼ်ၵူၼ်းႁဝ်းၶႃႈ။ ပႂ်ႉတူၺ်းလႆႈ ပီႈၼွင်ႉႁဝ်းၶႃႈ။ ဢဝ်လွင်ႈၵတ်းယဵၼ် ဢဝ်လွင်ႈႁူမ်ႇလူမ်ႈဢိုၼ်ၵေႃႈလႆႈလူး။ မႃးယူႇၸွမ်းဝႃႉႁဝ်းၼႆႉ ႁူမ်ႇလူမ်ႈလႆႈ တုၵ်ႉၶၶျေႃးလႆႈႁၢပ်ႇ။ ၵႄႈ ပေႃးယူႇၸွမ်းဝႃႉ လႆႈႁၢပ်ႇတႄႉလူး။ ၼႆႉ ပီႈၼွင်ႉႁဝ်းၶႃႈ ၵမ်းလိုၼ်းသုတ်းမႃး ၵူၼ်းမိူင်းၵေႃႈ ပဵၼ်တႄႉဝႃႉၵႂႃႇ ဝႃႉလႆႈၼႃႈတီႈၵႂႃႇ ဝႃႉၵေႃႈလႆႈၵူၼ်း လႆႈပၢႆးမၢၵ်ႈမီး လႆႈၵူႈၸမ်ၸႅၼ်ႇပိူင်ၵႂႃႇ ၸင်ႇဝႃႈ ပီယၢဝ်းၶၢဝ်းႁိုင်မႃး ဝႃႉၶဝ်ဢိုၼ်ပႅတ်ႈမူတ်း။ ၶူဝ်းၶဵဝ်ဢမ်ႇၸၢင်ႈၵႂႃႇ ၵႃႈလႂ်ၶဝ်ဝႃႉၵူၺ်းၼႆ ၶဝ်ၵေႃႈဝႃႈ ၵမ်းလိုၼ်းသုတ်းမႃး ၶူဝ်းၶဵဝ်ၶဝ်ဝႃႉၵူၺ်းၶႃႈ။ ဢမ်ႇပူၼ်ႉဝႃႉလႆႈ 100 ပီၵေႃႈ ဢမ်ႇပူၼ်ႉဝႃႉလႆႈ။ ၶဝ်ၶႃႈဢမ်ႇတၼ်းထိုင် 100 ပီ ၶူဝ်းၶဵဝ်ၼႆႉ ဝႃႉ 61 ၵႂႃႇ ပိူဝ်ႈဝႃႉမၢၼ်ႈၶႄႇ ဢၼ်တႆးႁဝ်းၶႃႈၼႆႉ မၼ်းၼႃႇ ၶူဝ်းၶဵဝ်ၼႆႉ မၼ်းပဵၼ်လုၵ်ႈၸွမ်းၵူၼ်းမၼ်း မၼ်းတေပဵၼ်ၸွမ်းၵူၼ်းမၼ်းၼေႃႈ ပီႈၼွင်ႉၶႃႈ။ ၵူၼ်းသူပ်းလႆႈဝႃႈလီ ႁဝ်းပဵၼ်ႁူဝ်ပဵင်းၵိုင်ႇၵၼ် ပၼ်ၵိၼ်ၼႆႉ ပဵၵ်ႉတဵင်ၵၼ် ၸိူင်ႉၼၼ်ၸိူင်ႉၼႆ ၼႆၸႂ်သူပ်းတႄႉ ၵေႃႈၵႆႉသူႈဝႃႈ ၵမ်းၼႆႉပဵၼ်ႁိုဝ် ပဵၼ်လီပဵၼ်ၽၢၵ်ႇၼႃႈတီႈၶိုၼ်း ႁဝ်းၵိုတ်းလႆႈၶႃႈ ပိူၼ်ႈမႃးၸွမ်းၵူၼ်းႁဝ်းသေသေၼႃႇ ႁဝ်းၵိုတ်းလႆႈၶႃႈ ပဵၼ်ႁိုဝ် ႁူႉတူဝ်ၼႆႉ ၵမ်းၼႆႉ ႁူႉတူဝ်ၼႆႉ ဢမ်ႇႁူႉတူဝ်ၵေႃႈယဝ်ႉ ဝၼ်းႁဵတ်းမွၵ်ႈၵၼ်ၼၼ်ႉၼႃႇ ၵေႃႈၵႂႃႇတေႃႇပိူၼ်ႈၶိုၼ်းၼႆႉၵေႃႈ လီၼႃႇ ဢမ်ႇႁူႉတူဝ်ၵေႃႈ ၵွပ်ႈပိူဝ်ႈၼၼ် ဢၼ်ၸဝ်ႈသိုၵ်းၸဝ်ႈတၢၼ်းဢွင်ႇတၢႆၼႆႉၵေႃႈ ၶႃႈဝႃႈ ၸဝ်ႈတၢၼ်းဢွင်ႇၼႆႉ မၼ်းပဵၼ်တႆးၸႅတ်ႈတႆးတႄႉ တီႈမၼ်းလၢတ်ႈတႄႉၵေႃႈ ပဵၼ်ၵႂၢမ်းမၢၼ်ႇမၢၼ်ႇမႅၼ်ႈမႅၼ်ႈ တီႈဢၼ်မၼ်းၵေႃႈထဵင်သိုၵ်းၵူဝ်းၵၢင်ႉၼၼ်ႉ ယဝ်ႉၵေႃႈ ၵမ်းလိုၼ်းသုတ်းမႃး ပိူၼ်ႈၵဵပ်းမၼ်းပႅတ်ႈယဝ်ႉၼၼ်ႉၼႃႇ ပီႈၼွင်ႉၶႃႈ။ ပိူၼ်ႈၵဵပ်းမၼ်းပႅတ်ႈယဝ်ႉ မီးၸဝ်ႈသိုၵ်းၸဝ်ႈႁၢၼ်ၵေႃႈ လႆႈဢွၵ်ႇမႃးၵႄႈလိတ်ႈပၼ် လႄႈ တႃႇပဵၼ်ၸဝ်ႈႁၢၼ်တႆးၼႆႉ ပိူၼ်ႈၵဵပ်းပႅတ်ႈယဝ်ႉၼၼ်ႉၼႃႇ။ ဝႃႉၵဵပ်းပႅတ်ႈယဝ်ႉၼၼ်ႉၼႃႇ ၸဝ်ႈႁၢၼ်ၼၼ်ႉ ဢၼ်ပဵၼ်တႆးၼၼ်ႉ ၸဝ်ႈႁၢၼ်တၢၼ်းဢွင်ႇၼၼ်ႉ တီႈတႄႉတႄႉ မၼ်းလၢတ်ႈတေႃႇၵူဝ်းၵၢင်ႉၼၼ်ႉ မၼ်းလၢတ်ႈဢၼ်မၢၼ်ႇမႅၼ်ႈတႄႉတႄႉလူး။ ပေႃးသူမႃးႁဵတ်းၼႂ်းၵူၼ်းမိူင်းၼႆ ၶဝ်မႃးၵဵပ်းၵူၼ်းမိူင်း သိုၵ်းၶဝ်မႃးၵဵပ်းၵူၼ်းမိူင်း သူမႃးၼႄၸပ်းၵူၼ်းမိူင်းႁဵတ်းသင်ၼႆၼၼ်ႉ မၼ်းၵေႃႈလၢတ်ႈသိုဝ်ႈသိုဝ်ႈ ၸဝ်ႈတၢၼ်းဢွင်ႇၼၼ်ႉ။ ၵမ်းလိုၼ်းသုတ်းမႃး ပိူၼ်ႈၵဵပ်းပႅတ်ႈဢဝ် ယိုဝ်းတၢႆပႅတ်ႈ ၸဝ်ႈႁၢၼ်ၼႆႉ ပိူၼ်ႈယိုဝ်းတၢႆပႅတ်ႈလၢႆလၢႆၼႆႉ ပီႈၼွင်ႉႁဝ်း ပိူၼ်ႈႁူႉ ၸဝ်ႈတၢၼ်းဢွင်ႇ သေလၢႆ ၸဝ်ႈတၢၼ်းဢွင်ႇ ပိူၼ်ႈလူင်ၼႂ်း SSPP မီးၽႂ်ဢွၵ်ႇမႃးလၢတ်ႈဝႃႈ လွင်ႈၸဝ်ႈတၢၼ်းဢွင်ႇ ၼႆႉ ပီႈၼွင်ႉၶႃႈ ၵူၼ်းတႃႇတေတမ်ၸႂ်ၵၼ်မႃး တင်းသိုၵ်း သေ တင်းၵူၼ်းမိူင်းမႃး ၶဝ်ယိုဝ်းတၢႆပႅတ်ႈ ဝႃႉၼႃႇ ယိုဝ်းတၢႆပႅတ်ႈ ၸဝ်ႈမိူင်းသႅင်ၾႃႉသႅင်ဝႃႉ ႁူႉသင်ၵဵပ်း ၸဝ်ႈတၢၼ်းဢွင်ႇပႅတ်ႈယဝ်ႉ တေႃႇႁၼ်ယၢမ်းလဵဝ် ၼႆႉ ပီႈၼွင်ႉႁဝ်းၶႃႈ ပေႃးၵူၼ်းဢၼ်တေႁဵတ်းလွင်ႈလီမႃး တႃႇတႆးႁဝ်းၼႆႉ ပိူၼ်ႈၵဵပ်းပႅတ်ႈၵမ်းလဵဝ်ဢေႃႈလူး။ ၼၼ်ႉၼႃႇ ၸဝ်ႈတၢၼ်းဢွင်ႇၼၼ်ႉ ၸဝ်ႈႁၢၼ်တၢၼ်းဢွင်ႇၼၼ်ႉၼႃႇ မၼ်းၵဵပ်းပႅတ်ႈၼၼ်ႉယဝ်ႉၼၼ်ႉၼႃႇ။ ၼႆႉ ပီႈၼွင်ႉႁဝ်းတႆးႁဝ်းၼႆႉ ယူႇတၢင်းၸွမ်းၽႂ် ပိူၼ်ႈၵဵပ်းပႅတ်ႈ ပေႃးႁူဝ်လႅတ်း ပေႃးလႅတ်း ပေႃးသဵဝ်ႈမႃး ပေႃးၵိူင်ႇမႃးတၢင်းၽၢႆႇ ၸိူဝ်းတၢင်းဝၢၼ်ႈမိူင်းတႄႉတႄႉ ပိူၼ်ႈၵေႃႈၵဵပ်းပႅတ်ႈႁႂ်ႈၼႆ။ ၼၼ်ႉ လူဝ်ႇပွင်ႇၸႂ်။ ၵွပ်ႈၸိူင်ႉၼၼ်ၼႆႉ ပီႈၼွင်ႉႁဝ်းၶႃႈ ပီႈၼွင်ႉသိုၵ်းၶူဝ်းၶဵဝ်ႁဝ်းၶႃႈၼႆႉ ဢၼ်သူဝႃႈ ႁဝ်းၵူၼ်းမိူင်းမၢင်ၵေႃႉ ၵေႃႈႁူမ်ႈ မၢင်ၵေႃႉမေႃလိူၵ်ႈမေႃဢဝ် ႁဝ်းႁၵ်ႉတင်းသွင်ၵေႃႉ ၶူဝ်းလၢႆးၵေႃႈႁၵ်ႉ ၶူဝ်းၶဵဝ်ၵေႃႈႁၵ်ႉ ႁၵ်ႉလူဝ်ႇလႆႈမေႃႁၵ်ႉ လိူၵ်ႈၵေႃႈလူဝ်ႇလႆႈမေႃလိူၵ်ႈ ၼႆၵေႃႈၶႃႈလၢတ်ႈ ပေႃးႁၵ်ႉၶူဝ်းၶဵဝ်လႆႈႁၵ်ႉဝႃႉ ဝႃႉၸၢင်ႈမႃးႁဵတ်းတၢင်းၼိူဝ်တႆးႁဝ်း မိူဝ်ႈလဵဝ်ၼႆႉ ဝူၼ်ႉတူၺ်းလႄႈ တၢင်းပွတ်းႁွင်ႇ ပွတ်းတၢၼ်း မၼ်းၵေႃႈမႃးၵုမ်းၵမ်ၼႃႈတီႈ မၼ်းၵေႃႈဢဝ်ၼႃႈတီႈၵႂႃႇမိူၼ်ၼႆ ၶူဝ်းလၢႆးႁဝ်းၵေႃႈဢဝ်ဢမ်ႇလႆႈ ၶူဝ်းၶဵဝ်ႁဝ်းၵေႃႈဢမ်ႇလႆႈ လူးၼႆႉ ၼႃႈတီႈဝႃႉၵုမ်းၵမ် ပိူၼ်ႈမႃးပၵ်းၸွမ်ပိဝ် ပိူၼ်ႈပိဝ်ၶိုၼ်းၼၼ်ႉ ၸွမ်ပိဝ်မၼ်းတၢင်တူဝ်သင် တၢင်တူဝ်ၸိူဝ်ႉတႃႉ ၸိူဝ်ႉၶိူဝ်းၸၢဝ်းၶိူဝ်းဝႃႉၼၼ်ႉၸိူင်ႉၼႆ မၼ်းပွင်ႇဝႃႈ တီႈလိၼ်ၵႄႈၼၼ်ႉ ပဵၼ်ၼႃႈတီႈလိၼ်ဝႃႉၵႂႃႇ ႁဝ်းဢမ်ႇပၼ်ၼႆ မၼ်းသူပ်းႁဝ်းလူး ပဵၼ်ဢဝ်ဢႃႇၼႃႇသိမ်းဝႆႉ ႁဝ်းတေဢဝ်ႁိုဝ် ပီႈၼွင်ႉႁဝ်းဝႃႈ တႆးႁဝ်းဢမ်ႇပၼ် ႁူႉလီ ဢဝ်ဢမ်ႇပၼ် ပိူၼ်ႈဢဝ်တေႃႇၼႃႈတေႃႇတႃဝႃႈ ႁဝ်းဢမ်ႇပၼ် ၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း တႄႇဝႃႈ ပေႃးႁၵ်ႉၶူဝ်းၶဵဝ်ၵေႃႈ ပေႃးႁၵ်ႉၶူဝ်းၶဵဝ်လႄႈ ပဵၼ်ၶွမ်ႇမိဝ်ႇၼိတ်ႉၼႃႇ တီႈတႄႉ ၶဝ်ပဵၼ်တီႇမူဝ်ႇၶရေႇသီႇလႃႈ ၶွမ်ႇမိဝ်ႇၼိတ်ႉတဵမ်တဵမ် ႁူဝ်ပၢၵ်ႇတဵမ်ဢႃႈ ၶူဝ်းၶဵဝ်ၼႆႉ ၸွမ်းတူၺ်းလူး ပဵၼ်မိၵ်ႈလၢဝ်လၢႆလၢႆၼၼ်ႉ မိၵ်ႈလၢဝ်ၼၼ်ႉ ပဵၼ်တႅၼ်းဝႃႉလႅင်လူး ပီႈၼွင်ႉၶႃႈ။ ပေႃးဝႃႉလႅင် မၼ်းႁဵတ်းလီၼႆႉ ႁဵတ်းလီၼႆႉ ၵူၼ်းမိူင်းတႄႉ ၼႃႇလီၶိုၼ်ႈလႆႈၼႃႇ 60 ပီပၢႆယဝ်ႉလူး။ ယင်းၼႆႉ တႆးႁဝ်းၼၼ်ႉ ၶႂ်ႈတူၵ်းတႅမ်ႇ သိုၵ်းၸဝ်ႈၶိူဝ်းၵႂႃႇထႅင်ႈ ယူႇလႆႈဝူၼ်ႉၵၼ် ပေႃႈမႄႈၵူၼ်းမိူင်းႁဝ်း ဢၼ်ဝႃႈႁၵ်ႉၵၼ်ၼၼ်ႉ ႁၵ်ႉၶူဝ်းၶဵဝ် သမ်ႉပႃးပိူၼ်ႈမႃးတဝ်ႇၼႂ်းဝၢၼ်ႈၼႂ်းဝဵင်းၼႂ်းမိူင်းႁဝ်း သမ်ႉဝႃႈႁဝ်းႁဵတ်းၵၢၼ်လုၵ်ႉၽိုၼ်ႉ သမ်ႉပႃးပိူၼ်ႈမႃးႁဵတ်းသင် ပႃးပိူၼ်ႈမႃး သမ်ႉမႃးယိုဝ်းယၢၼ်သူႁႃႉ သမ်ႉၸႂ်ႈ သမ်ႉပႃးပိူၼ်ႈမႃးၶုတ်းႁူဝ်ႁဵဝ်ႈ ငိုၼ်းႁူဝ်ၶမ်း ႁူဝ်ထၢၼ်ႇမီးၸိူဝ်းၼႆႉ ပႃးပိူၼ်ႈမႃးမွႆႈလၢၼ်ႇဢဝ် ဢူၵ်းၵႃႇပီႇၵေးႁဝ်းၶႃႈၵူၺ်းလူး ဢမ်ႇၸႂ်ႈၼႆ ပီႈၼွင်ႉႁဝ်းၶႃႈ။ ပေႃးပိူၼ်ႈ ပႃးပိူၼ်ႈမႃးႁႂ်ႈမႃးဢဝ်ပႃး ပဵၼ်ႁၢင်ႈဢဝ်ႁႂ်ႈၵေႃႈ မႃးလိုပ်ႈယၢၼ်သူ ၼႂ်းမိူင်းတႆး ၼႂ်းၸိူဝ်ႉၼႂ်းၶိူဝ်းၵၼ် ႁဝ်းၶႃႈဢမ်ႇဝႃႈသင်လူး။ ၼႆႉပိူၼ်ႈမႃးဢဝ်လၢႆလၢႆလူး ပိူၼ်ႈလႆႈၸွႆႈၵၼ်လိုပ်ႈယၢၼ်သူ ၵဵၼ်ႇမိူင်းပီႈၼွင်ႉၵူၼ်းမိူင်းတႆးႁဝ်း ဝၼ်းလီလီလႄႈ လီၵႂႃႇၶၼၢတ်ႈၼႆႉ။ ဝႃႉဢွၼ်ႁူဝ်ထူဝ်းၼႃႈ ဝႃႉဢွၼ်ယိုဝ်းမၢၼ်ႈ မိူဝ်ႈလႂ် မိူဝ်ႈလဵဝ်မီးႁဵတ်းပေႃး ဝႃႉတင်းမႃးဢဝ်ႁူမ်ႇလူမ်ႈမၼ်းမၢၼ်ႈထႅင်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ဢၼ်ၼၼ်ႉ ၶူဝ်းၶဵဝ်တေႁဵတ်းၵၢၼ်မိူင်းမၼ်းတႆးၼႆႉ မၼ်းတေႁဵတ်းတီႈလႂ် ပီႈၼွင်ႉႁဝ်းဝူၼ်ႉတူၺ်းလူး။ ၼႃႇ ၼႆလႄႈ ဝူၼ်ႉၵႂၢင်ႈၵႂၢင်ႈ လွင်ႈၵၢၼ်မိူင်း ယႃႇပေတူၺ်းလွင်ႈၶဝ်ယူႇဢေႃႈ။ ဝၼ်းႁႂ်ႈႁဵတ်းသၢင်ႈၵႂႃႇႁေ ဝၼ်းဝၼ်း လိူၼ်လိူၼ် ပီပီၵႂႃႇၼၼ်ႉ မၼ်းတၢင်းမၼ်းတိုၵ်း တၢင်းမၼ်းတၼ်ၵေႃႈ ၶႃႈလႃႈ။ ၶူဝ်းၶဵဝ်ၼႆႉ တၢင်းတိုၵ်းတၢင်းတၼ်ယဝ်ႉ ၵေႃႈတင်းဝႃႉၵေႃႈဢမ်ႇလႆႈ ၵေႃႈတင်းဝႃႉၵေႃႈ တင်းၼႆႉ ယႃႇယွၼ်းဢဝ်ၶႂၢင်ႉ ထိုင်ဝႃႈၶဝ်ဝႃႉပဵၼ်ႁူဝ်ၼႃႈ ၵေႃႈယွၼ်း ၵေႃႈတင်း TNLA ၵေႃႈလႆႈယွၼ်းဢဝ်ၶႂၢင်ႉၵမ်းၼႆႉ ၶဝ်ဝႃႈ သုမ်ႇသီႇသုမ်ႇႁႃႈလႆႈ လိူၵ်ႈလိူၵ်ႈၶဝ်ၵႂႃႇၵမ်း မၼ်းၵွင်ႈတႅၼ်းဢဝ် ၶဝ်ၵႂႃႇတၢင်းၵဝ်ႈၵၢင်ႉလႆႈ မိူဝ်ႈလဵဝ် ၵဝ်ႈၵၢင်ႉၼႃႇ ယင်းလိုပ်ႈလမ်းၼႆ မိူဝ်ႈလဵဝ်ၼႆႉ ၼႆႉၼႃႇ မၼ်းတိုၵ်းၵၼ်ၼႃႇ ၵၢၼ်သိုၵ်းၶူဝ်းၶဵဝ်ၵေႃႈတိုၵ်း ၵၢၼ်မိူင်းသိုၵ်း ၵၢၼ်မိူင်းၶူဝ်းၶဵဝ်ၵေႃႈတိုၵ်းဢႃႈ ၵၢၼ်ပၢႆးမၢၵ်ႈမီးၵေႃႈ ၸမ်တိုၵ်းမႃးထႅင်ႈၶႃႈ။ ၼႆႉၼႃႇ ပီႈၼွင်ႉႁဝ်းၶႃႈ ဢၼ်ၸိူဝ်းၼႆႉ ႁဝ်းဢမ်ႇလၢတ်ႈၼႆၸိူဝ်းၼႆႉ ႁဝ်းလူဝ်ႇလီလၢတ်ႈ ပေႃးႁဝ်းလၢတ်ႈၼႆ မၼ်းလၢတ်ႈပဵၼ်ဢၼ်မၢၼ်ႇဢၼ်ၸႅတ်ႈဢၼ်တႄႉၼႆ ၶဝ်သမ်ႉၸိူဝ်းၶဝ်လၢတ်ႈၼၼ်ႉၼႃႇ ႁႅင်းတိုၵ်းလႃႇ ၵၢၼ်မိူင်း ယႃႇမႃးတိၵ်း ၶႂၵ်ႉၵႂႃႇ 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 တိၵ်းတိၵ်း ၼၼ်ႉလႆႈၶႂၵ်ႉလူး ပၢႆထွႆၶဝ်ႈ ထွႆလင် ထွႆလင်မႃးတိၵ်းတိၵ်း။ မိူဝ်ႈၵူႈပွၵ်ႈတႄႉ RCSS မီးၶႂၵ်ႉပၵ်းသဝ်း မီးႁၵ်ႉၽွမ်ႉၸွႆႈၵႂၢင်ႈၵႅပ်ႈၶႅင်ဢူၼ်ႈ RCSS ၶႂၵ်ႉၼႃႈတီႈ RCSS တီႈၵႂႃႇ ပွတ်းႁွင်ႇ တီႈဢၼ်မီးသိုၵ်း ၵႂႃႇတင်ႈတပ်ႉ တီႈဢၼ်မီးသိုၵ်း သိုၵ်းမၢၼ်ႈ မီးသိုၵ်းၶၢင် မီးသိုၵ်းၵူဝ်းၵၢင်ႉ မီးသိုၵ်းၶူဝ်းၶဵဝ် မီး RCSS ၵေႃႈတင်ႈသိုၵ်းဝႆႉ ပိူၼ်ႈတင်ႈသိုၵ်းတင်ႈလီမႃးၵမ်းၼႆႉ ဝၼ်းတေလူး သမ်ႉၼႄဝႃႈ RCSS ပဵၼ်ၼႃႈတီႈသွၼ်ႉ ၼႃႈတီႈသွၼ်ႉ ၵေႃႈၼႆ ပိူၼ်ႈမႃးသွၼ်ႉ ပဵၼ်ႁူဝ်သူၸဝ်ႈၼႆၼၼ်ႉ ၶူဝ်းၶဵဝ် ဝၼ်းတေလူး ဢၼ်ၵေႃႉပၼ်ႁႅင်းၶူဝ်းၶဵဝ် ဝၼ်းၵႂၢင်ႈၵႂၢင်ႈလႄႈ ယႃႇပေတူၺ်းၵႅပ်ႈၵႅပ်ႈဢဝ်ၵူၺ်းၵႃႈလႄႈ။ ဢၼ်ႁဝ်းၶႃႈလၢတ်ႈၼႆႉ ႁဝ်းၶႃႈဢမ်ႇၶႂ်ႈၶူဝ်းၶဵဝ်ႁဝ်း တူၵ်းလွၵ်းပိူၼ်ႈႁိုင်ႁိုင်ၼႆႉ မၼ်းတူၵ်းလွၵ်းပိူၼ်ႈၼႃႇ မၼ်းတူၵ်းလွၵ်းပၢႆးပိူၼ်ႈၼႃႇ မၼ်းမိူၼ်လုၵ်ႈမႃလုင်းလိၼ်ၵူၺ်းယဝ်ႉ ၶူဝ်းၶဵဝ်ၼႆႉ ပိူၼ်ႈၶႂ်ႈဝႃႈ ပိုတ်းၵႂႃႇတၢင်းလႂ်ၵေႃႈ ၵႂႃႇလႆႈၵႂႃႇတၢင်းၼၼ်ႉၼႆ ႁဝ်းၶႃႈလၢတ်ႈၼႆႉ။ ဢၼ်သူၸဝ်ႈယူႇၼႂ်းမိူင်း ယူႇၼႂ်းတပ်ႉၸုမ်းၼၼ်ႉတႄႉ မိူၼ်ၼင်ႇၵေႃႉသိုၵ်းၶႂၢၼ် ႁူႉၸွမ်းႁူႉလူး သူၸဝ်ႈမူၵ်းယူႇၼႂ်းတပ်ႉၸုမ်းၼၼ်ႉၵူၺ်း။ ပိူၼ်ႈၸဝ်ႈယူႇၼႂ်းလွႆ ယူႇၼႂ်းလွႆ ယူႇၼႂ်းႁူၺ်ႈ ယူႇၼႂ်းႁူၺ်ႈၼၼ်ႉၼႆ သူၸဝ်ႈတႄႉ ႁူႉလူးဝႃႈ ၶူဝ်းၶဵဝ်ႁဵတ်းၸိူင်ႉႁိုဝ်။ သိုၵ်းၸဝ်ႈၶိူဝ်းပိူၼ်ႈႁဵတ်းၸိူင်ႉႁိုဝ် ႁူႉလူး မူၵ်းၸွၵ်းၸိူင်ႉၼႆ မူၵ်းၸွၵ်းၼၼ်ႉၸိူင်ႉၼၼ်ၵေႃႈလူး။ ၵၢင်ၶမ်ႈ ၵၢင်ဝၼ်းမႃးၵေႃႈ ၼွၼ်းၼႆ ၵၢင်ၶမ်ႈမႃးၵေႃႈ ၼွၼ်းႁေ ၼွၼ်းၼႂ်းတပ်ႉမႅတ်ႉတႃႇၼၼ်ႉ ၸၢင်ႈႁဵတ်းလူး။ ၸိူင်ႉၼႆ ႁူႉတီႈႁူႉ ပီႈၼွင်ႉႁဝ်းၶႃႈ ဢၼ်ပိူၼ်ႈဝႃႈ ၵူဝ်းၵၢင်ႉ လိုဝ်ႈၶူဝ်းၶဵဝ်ၼၼ်ႉ တၢၼ်ႇမီးၽူင်း တၢၼ်ႇမီးဢွၼ်ႊလၢႆႊ တၢၼ်ႇပႆႇႁူႉၵႂႃႇၼၼ်ႉ ၼႂ်းသိုၵ်းၶူဝ်းၶဵဝ်ၼၼ်ႉ ပိူၼ်ႈဢမ်ႇပၼ်လၢတ်ႈၵွၼ်ႇ ပိူၼ်ႈၵူဝ်ယၢင်ႇၵူဝ် ၵေႃႉသိုၵ်းၵေႃႉႁၢၼ် ၸႂ်လူႉၸႂ်သုမ်း ႁဝ်းမႃးဢူၺ်းလီႁဝ်း သမ်ႉပိူၼ်ႈမႃးလိုပ်ႈႁဝ်းယၢင်ႇဢေႇၼႆ မၼ်းလီဝူၼ်ႉၼႆ ဝူၼ်ႉတူၺ်းလူး။ ႁဝ်းသမ်ႉဝႃႈ ႁဝ်းပဵၼ်ဢူၺ်းလီၵၼ် သမ်ႉပိူၼ်ႈမႃးလိုပ်ႈႁဝ်း ဝူၼ်ႉဝႆႉလႄႈ သူၸဝ်ႈႁဵတ်းသိုၵ်း သူၸဝ်ႈလႅၵ်ႈၵွင်ႈ လႅၵ်ႈၵွင်ႈၼၼ်ႉ တေဝႆႉပႆႇယိုဝ်းပႆႇလႃႈ။ မၼ်းၸႂ်ႈၵႅတ်ႇၶႄတီႈလိၼ်ၼႃႇ မၼ်းၸႂ်ႈၵႅတ်ႇၶႄၼႃႈတီႈ မၼ်းၸႂ်ႈၵႅတ်ႇၶႄပေႃႈမႄႈၵူၼ်းမိူင်းၼႃႇ။ ယႃႇပေဝႃႈတိုၵ်းဢဝ်ၼႃႇ ၵႅတ်ႇၶႄၵေႃႈဢမ်ႇပႆႇလႆႈ၊ ယႃႇပေဝႃႈၵႅတ်ႇၶႄလႄႈ တိုၵ်းဢဝ်ၵေႃႈဢမ်ႇပႆႇလႆႈလူး။ ၸဵမ်တႄႉလူး ပီႈၼွင်ႉၵူၼ်းမိူင်းတႆးႁဝ်း ၶူဝ်းၶဵဝ် ဢၼ်ၼႆႉ သူၸဝ်ႈၸင်ႇဝႃႈ ယႃႇပေဝႃႈ ယႃႇပေသႄႉ ယႃႇပေၼႄး။ ပေႃးၸိူင်ႉမၼ်းပႃးပိူၼ်ႈမႃး ပေႃးမၼ်းပႃးပိူၼ်ႈမႃးပွတ်းႁွင်ႇၼႆႉ မၼ်းၵုမ်းၵမ်ၵႂႃႇလႄႈၼႆ ႁဝ်းၶႃႈဢမ်ႇဝႃႈ ႁဝ်းၶႃႈဢမ်ႇသဵမ်ႈၼႆ လႄႈၵေႃႈ ယႃႇပေတဵၵ်းတဵင်ၵူၼ်းမိူင်း ႁႂ်ႈၸွမ်းဢမၢၼ်ႇတြႃး ၼိူဝ်ၵူၼ်းမိူင်း ဢမ်ႇဝႃႈ ပူႇသိင်ႇပူႇႁဵင် ပူႇၵၢင်ႉ ပူႇၸဝ်ႈ ၵူၼ်းလၵ်းၵူၼ်းလႅမ် ၽူႈမီးပိင်ႇၺႃႇပၢႆးႁူႉႁဝ်း လူဝ်ႇလူၵ်ႈယွင်ႈပၼ် ႁႂ်ႈၶဝ်ပူၵ်းပွင်ပၼ်ဝၢၼ်ႈပၼ်ဢိူင်ႇပၼ်မိူင်း ႁႂ်ႈၶိုၼ်ႈယႂ်ႇ ပဵၼ်တူဝ်တႅၼ်းၶွင်ပၼ်ၶူဝ်းၶဵဝ်လႄႈ ၶူဝ်းၶဵဝ်ႁဝ်းၶႃႈ ၵေႃႈလူဝ်ႇလႆႈပၼ်ႁႅင်းၶဝ် ႁႂ်ႈၶဝ်ပူၵ်းပွင်ဝၢၼ်ႈ ပူၵ်းပွင်မိူင်း ပူၵ်းပွင်ၵူၼ်းမိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းဝၢၼ်ႈၼၼ်ႉ ၼႂ်းဢိူင်ႇၼၼ်ႉ ၼႂ်းယွင်ႈၼၼ်ႉ ၼႆႉ ၸွႆႈၵၼ်ႁဵတ်းၵႂႃႇလႄႈၼႆႉ ၼႂ်းသူၸဝ်ႈတင်းပူၼ်ႉ မီးၵွင်ႈမီးႁႅၼ်ႇ မီးပိင်ႇၺႃႇပၢႆးပိင်ႇၺႃႇၶိုၼ်ႈမႃးၼႆႉ သူသမ်ႉ တွၵ်ႇပႅတ်ႈ တွၵ်ႇပႅတ်ႈ ဢမ်ႇဝႃႈဝုၼ်ၸဝ်ႈ ဢမ်ႇဝႃႈဝုၼ်ၸၢင်း ဢမ်ႇဝႃႈပူႇသိုင်ႇပူႇမူႇၵၢင်ႉ ဢမ်ႇဝႃႈတွၵ်ႇပႅတ်ႈ တွၵ်ႇပႅတ်ႈ ႁဵတ်းႁႂ်ႈၵူၼ်းမိူင်းၵူဝ် ၼႆႉ ပီႈၼွင်ႉႁဝ်းၶႃႈ မၼ်းမၢၼ်ႇမႅၼ်ႈၼႃႇ ႁဝ်းၶႃႈဝႃႈၼႆ။ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈၼႆႉ မၼ်းၸႂ်ႈပဵၼ်ႁဵတ်းၸိူင်ႉၼႆလူး။ ပေႃးလႆႈဢၢၼ်းတိုၵ်းၵႂႃႇၵူၼ်းမိူင်း ပေႃးလႆႈဢၢၼ်းတိုၵ်းၵႂႃႇၽႅၼ်ႇလိၼ်ၶိုၼ်းၼႆႉ မၼ်းလူဝ်ႇလႆႈႁၵ်ႉတီႈၵူၼ်းမိူင်းဢႃႈ တေပူၵ်းပွင်တီႈၵူၼ်းမိူင်းဢႃႈ။ ပေႃးၵႂႃႇပူၵ်းပွင်ၵူၼ်းမိူင်း ႁွင်ႉပၢင်ၵုမ် ႁဝ်းတေတိုၵ်းမၢၼ်ႈ မိူဝ်ႈၼႆႉ ဝၼ်းၼႆႉ လိူၼ်ၼႆႉ ပီၼႆႉ တီႈၼၼ်ႈတီႈၼႆႈ ၼႃႈ သူၸဝ်ႈၵူၼ်းမိူင်း ၸွႆႈၵမ်ထႅမ်ႁဝ်းၼႃႈ သူၸဝ်ႈၵူၼ်းမိူင်း ႁၢင်ႈႁႅၼ်းတူဝ်ဝႆႉၼႃႈ မႃးၶဝ်ႈမႃးၼမ်ႉ မႃးၽၵ်းမီႇၽၵ်းၵီႈၼႃႈၼႆ တေလႆႈတိုၵ်းသူၼ်းၸိူင်ႉၼၼ်ၼႃႈ။ ၼႆႉ ပေႃးၵႂႃႇႁွင်ႉၵူၼ်းမိူင်း ဢုပ်ႇၵုမ်ၵေႃႈ သူၸိုင်လႆႈၵမ်ထႅမ် RCSS ၼႃႈ၊ သူၸိုင်လႆႈပၼ်ၶၢဝ်ႇ RCSS ၼႃႈ၊ သူၸိုင်လႆႈတိတ်းတေႃႇ RCSS ၼႃႈ။ ပေႃးမီး RCSS လႆႈဢွၵ်ႇၼႃႈတီႈႁဝ်းၵမ်းလဵဝ်ၼႃႈ၊ 3 ဝၼ်း 4 ဝၼ်း 5 ဝၼ်းၼႃႈ။ မူၼ်ႈတူၺ်းလႄႈ ၵဵပ်းသိုၵ်းမႃး သမ်ႉမႃးယိုဝ်းၽႂ်၊ သမ်ႉမႃးယိုဝ်း RCSS။ ၵဵပ်းသိုၵ်းမႃး သမ်ႉမႃးယိုဝ်းၽႂ်၊ သမ်ႉမႃးယိုဝ်းတႆးတေႃႇတႆး။ ၽႂ်လႆႈၶႂ်ႈႁဵတ်းလႃႇ၊ ၽႂ်လႆႈငိူဝ်ႈႁဵတ်းလႃႇ မိူဝ်ႈလဵဝ်။ ယူႇပၢႆႈၼႆႉတီႈလဵဝ် မၼ်းၸႂ်ႈမဵဝ်းလူး ပီႈၼွင်ႉၶႃႈ၊ မၼ်းမႅၼ်ႈမဵဝ်း။ ဢၼ်ၸိူဝ်းမၼ်းပလွင်ႁဝ်း ၵဵပ်းသိုၵ်းပလွင်ႁဝ်း ၵဵပ်းသိုၵ်းၵႂႃႇယိုဝ်းမၢၼ်ႈ မၼ်းမႅၼ်ႈမဵဝ်း ယုၵ်ႉမိုဝ်းပၼ်။ ၵူဝ်းၵၢင်ႉႁဝ်း ၵဵပ်းသိုၵ်းၵႂႃႇယိုဝ်းမၢၼ်ႈ ၶဝ်လႆႈမႅၼ်ႈ ယုၵ်ႉမိုဝ်းပၼ်။ ၶၢင်ႁဝ်း ၵဵပ်းသိုၵ်း ၶၢင်ၵူၼ်းမႃး ၵူၼ်းၼုမ်ႇၵူၼ်းယိင်း မႅၼ်ႈ ယုၵ်ႉမိုဝ်းပၼ်။ ပိူၼ်ႈတိုၵ်းမၢၼ်ႈလူး ၼႅမ်ႉၵူဝ်းၶဵဝ် ၵဵပ်းသိုၵ်း ၵဵပ်းသိုၵ်း ၵဵပ်း တေသေၵဵပ်းၵူႈပီႈ ၵူႈပီႈ ယိုဝ်းၽႂ် သမ်ႉမႃးယိုဝ်းတႆး သမ်ႉမႃးယိုဝ်း RCSS ၶိုၼ်း မႃးယိုဝ်းၸိူဝ်ႉၶိူဝ်းၼိူဝ်တူဝ်ၸဝ်ႈၵဝ်ႇၶိုၼ်း။ သင်ၸိူဝ်ႉဝႃႈ မၼ်းဢဝ်လႆႈၼႆ ဢဝ်ၵေႃႈၵူၺ်း မၼ်းလႆႈပွတ်းႁွင်ႇ ဢဝ်ပႆသဵင်ႈသဵင်ႈလႆႈၼႆၵေႃႈ ႁဝ်းၵေႃႈဢမ်ႇဝႃႈသင်။ ၼႆႉမၼ်းသမ်ႉပေႉ ႁဵတ်းပေႉၵိၼ်ပေႃး ၵေႃႉလဵဝ်ၵေႃႈဢမ်ႇလႆႈ သမ်ႉပၢႆလႅၼ်ထွင်ႈၼွင်ႉ ၸွင်ႇယွင်ႈပၼ်ပိူၼ်ႈတိၵ်းတိၵ်း။ ၼႂ်းၼိူဝ်ဢွၼ်ႊလၢႆႊၵေႃႈ ပူၼ်ႉမႃးၼႆႉ တဵၼ်းတႃႇလူး ၵေႃႉသိုၵ်းၵေႃႉႁၢၼ် ဢၼ်ပိူၼ်ႈဢဝ်ၶႃႈတၢႆၼႂ်းၼုင်ႈၶူဝ်းသိုၵ်းၼႆႉ တေဝႃႈၼႃႇ ပိူၼ်ႈယင်းႁတ်းၶႃႈတၢႆယိုဝ်းတၢႆၼႃႇ။ တဵၼ်းတႃႇလူး ၵေႃႉသိုၵ်းၵေႃႉႁၢၼ်ၼၼ်ႉ ပဵၼ်လုၵ်ႈပေႃႈမႄႈၵူၼ်းမိူင်းႁဝ်း သႂ်ႇၶူဝ်းသိုၵ်းတႆးလီ သႂ်ႇၶူဝ်းသိုၵ်း SSPP ပိူၼ်ႈယင်းႁတ်းယိုဝ်းတၢႆ ပိူၼ်ႈဢမ်ႇၵူဝ်ၵိၼ် ပိူၼ်ႈဢမ်ႇၵူဝ်ၵိၼ်ၼႆ ဢိတ်းဝူၼ်ႉတူၺ်းလႄႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈထၢင်ႇလဵၵ်ႉႁဝ်း မႃးၵႃႈႁိုဝ်ယဝ်ႉ။ ဢၼ်ၼၼ်ႉ ၵေႃႉသိုၵ်းၵေႃႉႁၢၼ်ႁဝ်း လူဝ်ႇလႆႈဝူၼ်ႉၽၢၼ်ႇၸွမ်းတိၵ်းတိၵ်း။ ယင်းဢေႈ ႁဝ်းပိူၼ်ႈမႃးၵဵပ်း ပိူၼ်ႈၵဵပ်းႁဝ်းမႃးႁဵတ်းသိုၵ်း တၼ်းတီႈႁဝ်းတေတိုၵ်းမၢၼ်ႈ ႁဝ်းဢမ်ႇၸႂ်ႈ သမ်ႉမႃးတိုၵ်း RCSS RCSS လႄႈ မိူင်းတႆးဝႆႉၼႂ်းမိုဝ်းၶဝ်လူင် RCSS လႄႈ မိူင်းတႆးၵွၼ်းၶေႃလူင် သမ်ႉမႃးတိုၵ်း RCSS မႃးတိုၵ်းၼိူဝ်လိူတ်ႈႁဝ်းၶိုၼ်းဢေႈ။ ၵႃႈၼႆႉ ပေႃးၵဵပ်းမႃး မႃးသွၼ်မၼ်းၼေႃႈ ဢၢႆႈလၢႆးဢွင်ႇ ဢၢႆႈလၢႆးဢွင်ႇ မၼ်းၼႆႉၼႃႇ ၵူၼ်းတႆး သိုၵ်းတႆးပွတ်းႁွင်ႇ မၼ်းၵေႃႈ ၵေႃႉသိုၵ်းၵေႃႉႁၢၼ်ၵေႃႈ မၼ်းငိူဝ်ႈမၼ်းငဝ်ႈလႄႈၼႃႇ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈ တႅၼ်းတီႈတႄႉ ပိူၼ်ႈဢဝ်မႃးႁဵတ်းသိုၵ်းလႄႈ လႅမ်လႄႈ လႅမ်ၼႆႉ ႁိုဝ် ပိူၼ်ႈဢဝ်မႃးႁဵတ်းသိုၵ်း မႃးငိူဝ်ႈမႃးငဝ်ႈၸွမ်းထႅင်ႈၼႆႉ ပီႈၼွင်ႉႁဝ်းၼႆႉ ႁဝ်းငဝ်ႈႁဝ်းၸွမ်းတီႈလွင်ႈသင်ဢႃႈၼႆ ဝူၼ်ႉတူၺ်းလႄႈ။ ပိူၼ်ႈဝႃႈ ၼႃႈတီႈသွၼ်ႉ ႁႂ်ႈသွၼ်ႉတီႈလႂ် မိူဝ်ႈလဵဝ်သွၼ်ႉၼႆႉ သွၼ်ႉသွင် သွၼ်ႉသွၼ်ႉသၢမ် မၼ်းၵႃႈသမ်ႉပေႃးလႆႈဢႅၼ်ႇပၢႆ လႄႈၵေႃႈယွၵ်ႇ ယွၵ်ႇၼႆႉ ၵႃႈပႅတ်ႈၵေႃႈမီးမႃး ယင်းလီဢၢႆပိူၼ်ႈၼႆႉ ဢၢႆၵူၼ်းဝၢၼ်ႈၵူၼ်းမိူင်းၶဝ် ႁိုဝ် ၵူၼ်းတူၺ်းလူး ပီႈၼွင်ႉၶႃႈ ဢၢႆၸိူဝ်ႉဢၢႆၶိူဝ်းႁဝ်းဢိတ်းၼိုင်ႈ ဢၢႆပိူၼ်ႈဢိတ်းၼိုင်ႈ ဢၼ်သိုၵ်းၶူဝ်းၶဵဝ်ႁဵတ်းၼႆႉ မိူဝ်ႈလဵဝ်ၼႆႉ မၢၼ်ႈၵေႃႈ လဵၼ်ႈႁႂ်ႈၵေႃႉၶုတ်း ဝႃႉၵေႃႈ ၼႆႉၵေႃႈ TNLA ၶဝ် ပိူၼ်ႈငိူဝ်ႈမိူၼ်ၵၼ် ၵေႃႉၵၢင်ႉၵေႃႈ ပိူၼ်ႈငိူဝ်ႈ ၶူဝ်းၶဵဝ်ႁဵတ်းၸိူင်ႉႁိုဝ် ၶူဝ်းၶဵဝ်လဵၼ်ႈၵၢၼ်မိူင်းၸိူင်ႉႁိုဝ် ၶူဝ်းၶဵဝ်လဵၼ်ႈၵၢၼ်သိုၵ်းၸိူင်ႉႁိုဝ် မၼ်းၸႂ်ႈၵူၼ်းမိူင်းတႆးႁဝ်းတူၺ်းၵူၺ်း ၶူဝ်းလၢႆးတူၺ်းၵူၺ်း တၢင်ႇၸိူဝ်ႉတၢင်ႇၶိူဝ်းပိူၼ်ႈၵေႃႈတူၺ်းၸွမ်း ၶူဝ်းလၢႆးႁဵတ်းတီႈသင်ယူႇ ၶူဝ်းၶဵဝ်ႁဵတ်းတီႈသင်ၼႆ ပိူၼ်ႈလဵၼ်ႈလႃႇၵၢၼ်မိူင်းၵၼ်မူတ်း ဝႃႈၵၢၼ်မိူင်းၵၢၼ်သိုၵ်း ၵွပ်ႈပိူဝ်ႈပိူၼ်ႈၵူႈမူႇၵူႈၸုမ်း ၵူဝ်ၶူဝ်းလၢႆးၼႆႉ ၵွပ်ႈပိူဝ်ႈၶူဝ်းလၢႆးၼႆႉ ဢဵၼ်းဢၢၼ်းသုင်လႄႈ တိုၵ်းသူၼ်းၵူၼ်းမိူင်းလႄႈ ႁႅင်းၸႂ်လီၵူၼ်းမိူင်း။ ၶူဝ်းလၢႆးၼႆႉ ဢၢၼ်းဢဝ်လွတ်ႈလႅဝ်းသဝ်းၶေႃလူး မိူဝ်ႈယၢမ်းၸိူင်ႉၼၼ်ၼႃႇ ထွတ်ႈမျၢတ်ႈသီႇယိူင်ႈ ႁူၵ်းၼမ်ႉ လၵ်းၼမ်ႉႁူၵ်းၶေႃႈလူး ၶူဝ်းလၢႆးၼႆႉ ပေႃႇလသီႇၶဝ်မီးဝႆႉ တႅၼ်းတႅၼ်းလီ ၵူၼ်းမိူင်းႁူႉႁၼ်ၸွမ်းလူး။ ၶူဝ်းၶဵဝ်သမ်ႉမႃး လူဝ်ႇလႆႈလၢတ်ႈလွင်ႈလွတ်ႈလႅဝ်းသဝ်းၶေႃ ယႃႇပေလၢတ်ႈလွင်ႈလွတ်ႈလႅဝ်းသဝ်းၶေႃ လွင်ႈဢဝ်မိူင်းတႆးၵွၼ်းၶေႃ ယႃႇပေလၢတ်ႈ။ သမ်ႉမႃးလုၵ်ႉၽိုၼ်ႉ သမ်ႉမႃးယႃႇပေလၢတ်ႈလွင်ႈမိူင်းတႆးၵွၼ်းၶေႃ မၼ်းၸွင်ႇပဵၼ်ၼၼ် ပီႈၼွင်ႉၶႃႈ။ သမ်ႉတေလၢတ်ႈလွင်ႈႁင်းလႃႇ ၶဝ်တေဢဝ်ဝၢၼ်ႈႁႆးဝႆႉၼၼ်ႉၼႃႇ။ ပေႃးႁဝ်းမႃးတူၺ်း ဢၼ်ၶဝ်ႁဵတ်းမိူဝ်ႈလဵဝ်ၼႆႉ ၶဝ်ဢၢၼ်းဢဝ်ဝၢၼ်ႈႁႆးၶဝ်တူၺ်းတဵင်ႈ ပီႈၼွင်ႉၶႃႈ။ မိူဝ်ႈတႄႇတႄႉဝႃႈ ၶူဝ်းလၢႆးလူင်းၵႂႃႇယူႇပွတ်းတၢၼ်းၼႆႉလႄႈ ပေႃးႁဝ်း ပေႃးပွတ်းႁွင်ႇၼႆႉ ႁဝ်းတေဢဝ်ၼႃႈတီႈပုၼ်ႈၽွၼ်းမၼ်းၼႆလႄႈ ပူၵ်းပွင်ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင်ၼႆ မိူဝ်ႈလဵဝ်ပဵၼ်ႁိုဝ် ပီၵႂႃႇပဵၼ်ႁိုဝ်။ ယႃႇပေဝႃႈဢုပ်ႉပိူင်ႇၵူၼ်းမိူင်း ယႃႇပေဝႃႈဢဝ်ႁူမ်ႇလူမ်ႈၵူၼ်းမိူင်း တပ်ႉၸုမ်းတူဝ်ၸဝ်ႈၵဝ်ႇ ယင်းဢဝ်တူဝ်ဢမ်ႇလွတ်ႈ။ သူၸဝ်ႈဢၼ်ၶူဝ်းၶဵဝ်မီးၵွင်ႈတႄႉတႄႉဝႃႈၼႆႉ ပိူၼ်ႈယင်းလိုပ်ႈ ပိူၼ်ႈယင်းလိုပ်ႈ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးလူၺ်ႈ ဝူၼ်ႉပႂ်ႉလီလီ။ ၶၼၢတ်ႈၶဝ်မီးၵွင်ႈတႄႉတႄႉၼႆႉ ပိူၼ်ႈယင်းလိုပ်ႈၶဝ်ၼႃႇ။ ၵူၼ်းမိူင်းတေႁိုဝ်လႃႇ မီးၵွင်ႈ ပိူၼ်ႈမႃးတႄႉပၢႆႈ မၼ်းၵၢႆႇပၢႆႈၵမ်းလဵဝ်ၼၼ်ႉ ၵူၼ်းမိူင်း ပိူၼ်ႈဢဝ်သိုၵ်းၸၢဝ်းၶိူဝ်း ပိူၼ်ႈႁူႉဝႃႈ ပိူၼ်ႈလႆႈၵူၼ်းမိူင်းၵႂႃႇၵေႃႈ မိူၼ်တင်းပိူၼ်ႈလႆႈသႅင်လႆႈၶမ်းၵႂႃႇ လႆႈၵူၼ်းႁႅင်းၵူၼ်းၵႂႃႇ။ တၢင်းသုတ်းမႃး ပေႃး 10 ပီ 20 ပီ တႆးဢၼ်ၼၼ်ႉ ၶဝ်လႆႈၵႂႃႇယူႇၼႂ်းဝႃႈ ၼႂ်းတပ်ႉၶဝ် ၼႂ်းၼႃႈတီႈၵုမ်းၵမ်ၶွင် ဝႃႈ TNLA ဝႃႈၵူဝ်းၵၢင်ႉ မၼ်းတိုၼ်းလႆႈပဵၼ်သိုၵ်းၵူဝ်းၵၢင်ႉ ပဵၼ်သိုၵ်း TNLA။ ဢၼ်မၢင်ၵေႃႉၵေႃႈ ဢၢမ်းပီႈၼွင်ႉဝႃႉၼႃႇ ဝႃႉၼႆႉပဵၼ်ႁၵ်ႉၵူႈၸၢဝ်းၶိူဝ်း မိူင်းဝႃႉၼႆႉ ဝႃႈၸဝ်ႈၶႃႈၸႂ်ႈ ပဵၼ်ႁၵ်ႉၵူႈၸၢဝ်းၶိူဝ်း ပဵၼ်ႁဵတ်းလႆႈပဵၼ်လႆႈပွင်လႆႈလူး။ ၵမ်းၼႆႉ ၵူႈၸၢဝ်းၶိူဝ်းယူႇၼႂ်းၼႃႈတီႈၵုမ်းၵမ်ဝႃႉလႄႈ သိုၵ်းဝႃႉၵၼ်မႃးယိုဝ်းၽႂ်ၶိုၼ်း ဝႃႉမႃးယိုဝ်းၶိုၼ်းတႆးၶိုၼ်းလူး။ ၼႆႉၼႃႇ ပီႈၼွင်ႉၶႃႈ။ ဢၼ်ယူႇၼႂ်းသိုၵ်းဝႃႉၼၼ်ႉ တႆးၵေႃႈမႃးၼမ် မႃးယိုဝ်းၽႂ်ၵေႃႈ မႃးယိုဝ်းၶိုၼ်းတႆးႁဝ်းၶႃႈလူး။ မႃးယိုဝ်းၼႃႈ RCSS လူး။ မိူဝ်ႈလွႆလၢင်းၵေႃႈ ယိုဝ်း RCSS လူး။ မိူဝ်ႈလွႆတႆးလႅင်းၵေႃႈ မႃးယိုဝ်း RCSS ဝႃႉလၢႆလၢႆ ဝႃႉၼႆႉ မႃးယိုဝ်း RCSS လၢႆလၢႆ။ မိူဝ်ႈပၢၼ်ၸဝ်ႈမူးယိင်းၵေႃႈ ယိုဝ်း RCSS။ ၶူဝ်းၶဵဝ်ပႃးမႃး ၶူဝ်းၶဵဝ်ပႃးဝႃႉမႃး ၼႂ်းပွတ်းတူဝ်မိူင်းတႆး မိူဝ်ႈပၢၼ်ၼၼ်ႉ ပၢၼ်ၸဝ်ႈမူးယိင်းမႃး လမ်းယိုဝ်း ယၢမ်းမႃးယၢမ်းယိုဝ်းၸဝ်ႈမူးယိင်း။ မိူဝ်ႈပၢၼ်ၶုၼ်သၢၵ်ႈၵေႃႈမႃး ၵႃႈၼႆႉ မၢၼ်ႈပႃးမၢၼ်ႈၸူဝ်ႈ ဝႃႉမႃးယိုဝ်းလွႆလၢင်းၼႆႉ ပေႃးမွၵ်ႈၵႃႈႁိုဝ်။ လိူဝ်သေၼၼ်ႉ ၵႃႈၼႆႉ ဝႃႉၼင်ႇ မႃးၼင်ႇဝႃႉ မႃးၸူဝ်ႈၵၼ်မႃးႁႅပ်ႇဢႃႈ ၸဝ်ႈယွတ်ႈသိုၵ်းၼႆႉ မိူင်းတႄႉတႄႉတႄႉတပ်ႉၼႆႉ ႁႂ်ႈမူၵ်းၶုၼ်ပင်းဝႆႉၼႆႉ မႃးၼင်ႇဝႃႉ မႃးယိုဝ်းပၼ်မၼ်းထႅင်ႈၶိုၼ်း ၸႃႉလူး ပီႈၼွင်ႉ။ ၵွပ်ႈပိူဝ်ႈၼႆ မႃးၼႂ်းတၢင်းဝႃႉၼႆႉ ၶဝ်တိုၼ်းမၼ်ႈၵႅၼ်ႇၵၼ်ဝႆႉ ႁူဝ်ပၢၵ်ႇတဵမ်ၼႆႉ ၶဝ်တိုၼ်းၶႃႈဝႃႈလူး။ ၼႆႉ ပီႈၼွင်ႉၶႃႈ ၵေႃႈမၢင်ၵေႃႉတႄႉ ဝႃႈ ႁူတူၺ်းၵႆ တူၺ်းလီလီလူး ပိူၼ်ႈႁဵတ်းၸိူင်ႉၼၼ်။ ႁဵတ်းသင်ပိူၼ်ႈမႃးယိုဝ်းၸဝ်ႈယွတ်ႈသိုၵ်း ႁဵတ်းသင်ပိူၼ်ႈမႃးယိုဝ်းၸဝ်ႈမူးႁိင်း ႁဵတ်းသင်ပိူၼ်ႈမႃးယိုဝ်းဝႃႉ ႁဵတ်းသင်ပိူၼ်ႈမႃးယိုဝ်းၸဝ်ႈၶုၼ်သၢၵ်ႈ ႁဵတ်းသင်ဝႃႉမီးၼႃႈတီႈၵုမ်းၵမ်ယူႇ ဢဝ်မၢႆ ၼႃႈတီႈဢုပ်ႉပိူင်ႇၽွင်းငမ်းၶဝ် ႁဵတ်းသင်မႃးယိုဝ်းၵၼ် ႁဵတ်းသင်ၸွမ်းၸႂ်လွႆ ႁူဝ်ၼူၵ်ႉလွႆ ႁူဝ်လူၼ်ႉလွႆ ႁူဝ်ၵဵင်ႇၸိူဝ်းၼႆႉ ဝႃႉမၼ်းၶႂၢင်ႉၼႃႈတီႈၵၼ်လူး ဢုပ်ႇ ဝႃႉဢုပ်ႇပၼ်တင်းမၢၼ်ႈ ပေႃးယိုဝ်းလႆႈၸိူဝ်းၼႆႉ ပိူၼ်ႈႁႂ်ႈဝႃႉၵုမ်းၵမ်လႅၼ်လိၼ်ထႆး လႅၼ်လိၼ်ထႆးတင်းမူတ်းၼႆ ပိူၼ်ႈဝႃႈလူး။ ၼၼ်ႉၼႃႇ ပေႃးလႅၼ်လိၼ်လႆႈ လႅၼ်လိၼ်ထႆးတင်းမူတ်း ၵႃႉၶၢႆၵေႃႈငၢႆႈလူး။ ႁုင်ယႃတူမ်ႈယႃ ၸွမ်းမိူင်းပဝ်ႉမိူင်းထႆးမႃး မၼ်းၶၢဝ်းတၢင်းမၼ်းၵေႃႈ ဢမ်ႇၵႆ သူင်ႇၶဝ်ႈမိူင်းထႆးငၢႆႈဝႆးလီလူး ပီႈၼွင်ႉၶႃႈ။ တင်းၶႃႈမႃး တင်းဝဵင်းႁႅင် တင်း မႄႈႁွင်ႈသွၼ် တင်းသၢင်ႇၸိင်ႇ တင်းၶႃႈမႃးငၢႆႈလူး ဝႆးလူး။ မႃးႁဵတ်းဢဝ် ၸွမ်းလႅၼ်လိၼ်ထႆးၼႆႉ ၵူၼ်းမိူင်းၵေႃႈ ၶၢမ်ႇလႆႈလူး ၶဝ်မႃးယူႇ။ ၵူၼ်းမိူင်းၽႂ်ၵႂႃႇၵေႃႈ ၵႂႃႇၶဝ်ႈၵႂႃႇလႆႈ ဢွၵ်ႇမႃးဢမ်ႇလႆႈလူး။ ဢွၵ်ႇမႃးၵေႃႈ ဢမ်ႇပဵၼ်ၵူၼ်းလူး ၸွမ်းၸႂ်ပိုၼ်ႉတီႈၼႃႈတီႈ တီႈၶဝ်ႁဵတ်းၶွင်ၽိတ်းၵူတ်းမၢႆတီႈၼၼ်ႈ။ ၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တင်းသဵင်ႈ လႆႈပွင်ႇၸႂ်ၵၼ်ဝႃႈ တႆးၵေႃႈ လူဝ်ႇလႆႈမုင်ႈႁၵ်ႉၵူၺ်း။ ပေႃးႁၵ်ႉၶူဝ်းၶဵဝ်လႄႈ ႁၵ်ႉဝႃႉ မိူဝ်ႈလဵဝ်ၼႆႉ ႁၵ်ႉၶူဝ်းၶဵဝ်လႄႈ ႁၵ်ႉဝႃႉ ဝႃႉသမ်ႉမႃးႁဵတ်းပၢင်သၼ်ႇတႆး မိူဝ်ႈလဵဝ်ၼႆႉ ဝႃႉသမ်ႉပႃးၶူဝ်းၶဵဝ် ၶူဝ်းၶဵဝ်သမ်ႉပႃးဝႃႉ မႃးယိုဝ်း RCSS မႃးလိုမ်းပႅတ်ႈ မႃးယိုဝ်းပႅတ်ႈ တပ်ႉသိုၵ်းၶွင်ပေႃႈမႄႈၵူၼ်းမိူင်းတႆးၼႆႉ RCSS ၼႃႇ ပိူၼ်ႈႁူႉၼႃႇ ပေႃး RCSS ၶိုၼ်ႈယႂ်ႇမႂ်ႇသုင်မႃးၼႆႉ တၢင်းၼႆႉၼႃႇ RCSS ၼႆႉ မၼ်းဢၢၼ်းဢဝ်မိူင်းတႆး ပတ်းပိုၼ်ႉတင်းမူတ်းတင်းသဵင်ႈ။ တူဝ်ၼႆႉ ပေႃး ဢၼ်ၶူဝ်းၶဵဝ်သမ်ႉ တေဢၢၼ်းဢဝ်မိူင်းတႆးတင်းမူတ်း ဢၢၼ်းဢဝ်ၼႃႈတီႈၵုမ်းၵမ် ဢိတ်းႁႅင်း မိူၼ်ႁဵတ်းၸၢမ်း မိူၼ်ၼင်ႇမိူင်းလႃးၼၼ်ႉၼႆၼႃႇ ပီႈၼွင်ႉ။ မၢင်ၵေႃႉၵေႃႈ ပႆဢၢၼ်းမိူင်းလႃး မိူင်းလႃးၼႆႉ ပိူၼ်ႈႁၵ်ႉၵူၼ်းမိူင်းၼႃႇ ၼႆႉ တႄႉ ပိူၼ်ႈတီႈၼႃႈတီႈၵုမ်းၵမ် ပေႃးတွၼ်ႈႁၵ်ႉၵူၼ်းမိူင်း မၼ်းႁၵ်ႉၼႂ်းၼႃႈတွၼ်ႈမိူင်းလႃးၵူၺ်း ဢၼ်မိူင်းတႆးတင်းမူတ်း မၼ်းႁၵ်ႉလူး ပိူၼ်ႈပႆႇလႆႈ ပီႈၼွင်ႉၶႃႈ။ ႁႅင်းမၼ်းၵွင်ႈလင်ပႅတ်ႈႁဝ်းႁႅင်းၼႃႇ ၵွင်ႈလင်ပႅတ်ႈပီႈၼွင်ႉ သီႇပေႃႉ ၵျွၵ်ႉမႄး လႃႈသဵဝ်ႈႁဝ်းႁႅင်းၼႃႇ မိူင်းလႃး ၼၼ်ႉၼႃႇ ၼႆႉၵေႃႈလူဝ်ႇလႆႈဝူၺ်ႇၽၢၼ်ႇ ၼႆႉမၼ်းပဵၼ်ၸႂ်ႁဵတ်းၵၢၼ်မိူင်းၼၼ်ႉ တီႈၼၼ်ႈ ၶႃႈဢမ်ႇၸႂ်ႈႁဵတ်းၵၢၼ်မိူင်းလူး ၶႂ်ႈႁဵတ်းၵၢၼ်ပၢႆးမၢၵ်ႈမီး ၼႃႈတီႈၵုမ်းၵမ်ၶဝ်ၵူၺ်းလူး။ ၶႃႈဢမ်ႇႁဵတ်းၵၢၼ်ၸိူဝ်ႉၶိူဝ်းလူး ၶႂ်ႈၼႃႈတီႈၵုမ်းၵမ်ပၢႆးမၢၵ်ႈမီးၶဝ်ၼၼ်ႉၵူၺ်း မိူၼ်ၼင်ႇမိူင်းလႃးတီႈၼႆႈ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ လူဝ်ႇလႆႈပွင်ႇၸႂ်။ ဢူၺ်း ႁဵတ်းၵၢၼ်မိူင်း ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်း ၸိူဝ်ႉၸၢတ်ႈၼႆႉ တႆးႁဝ်းမီးမွၵ်ႈၵႃႈႁိုဝ် ဝၢၼ်ႈမိူင်းတႆးႁဝ်းမီးမွၵ်ႈၵႃႈႁိုဝ် ၸႄႈဝဵင်းမိူင်းတႆးႁဝ်းမီးလၢႆၸႄႈဝဵင်း မၼ်းတေလႆႈထတ်းၵၼ်ၼႆ ႁဝ်းလႆႈဢဝ်လၢႆၸႄႈဝဵင်း ႁဝ်းတေလႆႈၵႂႃႇထႅင်ႈလၢႆၸႄႈဝဵင်း ပီၼိုင်ႈ ပီသွင် ပီသၢမ် ပီသီႇၵႂႃႇ ၶဝ်တင်း 10 ပီ 20 ပီၼႃႇ ႁဝ်းတေလႆႈထႅင်ႈ မၼ်းတွင်ႈမီးသီႇမၢၼ်ႇၵဵင်းမၼ်းလူး ပီႈၼွင်ႉၶႃႈ။ မၼ်းၼႃႇ သိုၵ်းၶူဝ်းၶဵဝ်မီးသီႇမၢၼ်ႇၵဵင်း မိူၼ်ႁိုဝ်မိူဝ်ႈလဵဝ်ၼႆႉ ႁဝ်းတေလႆႈတီႈၼႆႈတီႈၼႆႈ တွင်ႈမီးတွင်ႈလၢတ်ႈၼႄၵူၼ်းမိူင်း တႄႇတုၵ်ႉတႃႇၶဝ်ႈလႆႈမႃးလႆႈ ပၼ်လႆႈႁႆႈ ပၼ်လႆႈမႅင်ႇလႆႈယိုၼ်ႈလႄႈ ၵႃႈၼႆႉ လွင်ႈႁဵတ်းလွင်ႈသၢင်ႈ ဢမ်ႇမီးလူး ဝႃႈႁဝ်းတေယိုဝ်းလႆႈၵႃႈၼႆႉ ႁဝ်းတေဢဝ်ၵႃႈၼႆႉ ႁဝ်းတေပႆၵႃႈၼႆႉ ၵႂႃႇထႅင်ႈဢမ်ႇမီးလူး ပီႈၼွင်ႉၶႃႈ။ ၼႆႉယဝ်ႉ မိူဝ်ႈပိူၼ်ႈႁဵတ်းသမ်ႉႁဵတ်း ပေႃးပိူၼ်ႈႁဵတ်းသမ်ႉၶႂ်ႈလႆႈဝႃႈ ပီႈၼွင်ႉၼႃႇ ပေႃးၵဝ်ၶႃႈပဵၼ် ၵဝ်ၶႃႈလႄႈၵေႃႈပၼ်ႁႅင်း ဢမ်ႇဝႃႈသိုၵ်းၶူဝ်းၶဵဝ် ဢမ်ႇဝႃႈသိုၵ်းၵူဝ်းၵၢင်ႉ သိုၵ်း TNLA ၶဝ် မိူဝ်ႈယၢမ်းမီးတိုဝ်ႉတၢင်းၼႆႉ မိူဝ်ႈတႆးဢမ်ႇၽွမ်ႉၵၼ်ၼႆႉ ႁိပ်ႇလႆႈႁိပ်ႇ တီႈတီႈဢဝ်တီႈတီႈၵႂႃႇ ၶူဝ်းၶဵဝ်ၵႃႈႁိုဝ်ၵေႃႈ မၼ်းၵေႃႈလႆႈယွမ်း။ တီႈတႄႉမၼ်းၵေႃႈ ႁဵတ်းၵႅင်ႈယိုဝ်းၼၼ်ႉၼၼ်ႉၵေႃႈ ပေႃးယိုဝ်းတႄႉတႄႉတႄႉ မၼ်းၵေႃႈသူႈသိုၵ်းၵူဝ်းၵၢင်ႉလႆႈၼေႃႈ။ ၵေႃႈမၼ်းၵေႃႈ ၵူဝ်းၵၢင်ႉပဵၼ်ၵူၼ်းၽႂ်ပဵၼ်ၶႄႇလူး။ ၶႄႇပၼ်ႁႅင်းဝႆႉလူးမႃး ပေႃးၶႄႇပၼ်ႁႅင်းၵေႃႈၵွႆလူး။ ယင်းၶႄႇပၼ်ႁႅင်းၵူဝ်းၵၢင်ႉ ဢမ်ႇပၼ်ႁႅင်းၶူဝ်းၶဵဝ် ၵွပ်ႈပိူဝ်ႈၼႂ်းလိူတ်ႈၶႄႇလူးၵူဝ်းၵၢင်ႉ။ ၶူဝ်းၶဵဝ်ပဵၼ်ၼႂ်းလိူတ်ႈတႆးလူး ၽႂ်ႁႂ်ႈပၼ်ၶိုၼ်ႈယႂ်ႇမႂ်ႇသုင်လႃႇ ပိူၼ်ႈလဵင်ႉဝႆႉၼၼ်ႉတႄႉ လဵင်ႉဝႆႉဝၼ်းဝၼ်း လိူၼ်လိူၼ် ပီပီၵႂႃႇၼၼ်ႉၼႄႇ ပီႈၼွင်ႉႁဝ်းၶႃႈ။ ၼႆႉၼႃႇ ၵမ်းလိုၼ်းသုတ်းမႃး ပဵၼ်ၸုတ်ႈၸုတ်ႈမၼ်းၵေႃႈ ပေႃးမၼ်းၶျႃႉလႅင်းၵေႃႈ ပေႃးမၼ်းၶျႃႉမၢၼ်ႈၵေႃႈ ပဵၼ်ယူႇၸွမ်းဝႃႉ တီႈတႄႉ ယူႇၸွမ်းဝႃႉ ဢဝ်မႃးယူႇတႄႉ မၼ်းၶျႃႉမၢၼ်ႈ ပီႈၼွင်ႉၼႃႇ။ ဢၼ်ၼႆႉ ဢဝ်မႃးလၢတ်ႈၼႄ လွင်ႈၵၢၼ်မိူင်း ၼႆႉၶႃႈ ပီႈၼွင်ႉၵူၼ်းမိူင်းတႆးႁဝ်း ၵၼ်ဝႃႈ တူဝ်လႂ်မေႃႁၵ်ႉ ႁဝ်းၼႆႉ ပဵၼ်သိုၵ်းတႆး ၶူဝ်းၶဵဝ်သိုၵ်းတႆး သိုၵ်းလၢႆး ၶူဝ်းလၢႆးသိုၵ်းတႆး ႁဝ်းၸမ်လူဝ်ႇလႆႈႁဵတ်း လူဝ်ႇလႆႈတူၺ်းလွင်ႈႁဵတ်းလွင်ႈသၢင်ႈၶဝ်ၼၼ်ႉၼႃႇ။ ၶူဝ်းလၢႆးႁဵတ်းသၢင်ႈၸိူင်ႉႁိုဝ် ၶူဝ်းၶဵဝ်ႁဵတ်းလွင်ႈသၢင်ႈၸိူင်ႉႁိုဝ် ၼႆႉၶိုဝ်းတႆးႁဝ်း။ ၶူဝ်းလၢႆးပႃးၽႂ်မႃးၼႆႉ ၸၢၵ်ႇၵူၼ်းမိူင်းတႆးႁဝ်း။ ၶူဝ်းၶဵဝ်ပႃးၽႂ်မႃးၼႆႉ ၸၢၵ်ႇၶိူဝ်းၸဝ်ႈၶိူဝ်းတႆးႁဝ်း။ ၵၢၼ်ၵဵပ်းၶဝ်ႈၵဵပ်းငိုၼ်းၼႆႉ ဢွၵ်ႇၸိုဝ်ႈသဵင်ၶူဝ်းၶဵဝ် ပေႃးၵူၼ်းၵိၼ်ၵမ်ႈပဝ်ႇဝႃႈ တႆးႁဝ်းမိူဝ်ႈၼႆႉၼၼ်ႉ ပီႈၼွင်ႉႁဝ်း ပိူၼ်ႈမႃး ပိူၼ်ႈၵဵပ်းၶဝ်ႈႁဝ်း လဵင်ႉပိူၼ်ႈၵေႃႈလႆႈ ပိူၼ်ႈမႃးႁဵတ်းပၼ်ၵၢၼ်ၸိူဝ်ႉၶိူဝ်းႁဝ်းလူး။ ပိူၼ်ႈမႃးႁဵတ်း ဢဝ်ႁူဝ်ႁဵဝ်ႈ ငိုၼ်းႁူဝ်ၶမ်း ဢဝ်မိူဝ်းၶၢႆ ၶၢႆ ပိူၼ်ႈမိူဝ်းၽတ်ႉထၼႃး ႁဵတ်းပၢင်သၢင်း ၶိုၼ်ႈယႂ်ႇမႂ်ႇသုင် မိူဝ်းပူၵ်းပွင်ၵူၼ်းႁိူၼ်းပိူၼ်ႈ မိူဝ်းပူၵ်းပွင်ၵၢတ်ႇၺႃႇပႃးယူႇလီ သဵၼ်ႈတၢင်းသၢႆတၢင်း မၢၵ်ႇမိုဝ်းၸိုၼ်းယၢမ်း ၸူဝ်ႈသိုၵ်းၵွင်သိုၵ်းၵၢင်ႇမႃး ၵေႃႈမႃးၶိုၼ်ႈမႃးဝၢႆႇၸူးၶဝ် ၶိုၼ်ႈမႃးဝၢႆႇမႃးၸူး ၶိုၼ်ႈတႆး ဝၢႆႇၸူးၶိုၼ်ႈဢႃႇသီႇယၢၼ်ႇၼႆႉ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လူဝ်ႇလႆႈမေႃလိူၵ်ႈ ၼႆႉၶဝ်ၶႃႈဝႃႈ ၸႂ်ႈတႄႉတႄႉဝႃႈ သိုၵ်းတႆးမၼ်း သိုၵ်းတႆးဢၼ်ၼၼ်ႉ ၶူဝ်းၶဵဝ်မၼ်းလိူင်ႇ ၵိုတ်းၸိုဝ်ႈမၼ်းၵူၺ်းၼႆႉ ၼႃႇ သိုၵ်းတႆးဢၼ်ၼၼ်ႉ ၶူဝ်းၶဵဝ်မၼ်းၵိုတ်းၸိုဝ်ႈမၼ်းၵူၺ်း။ ယႃႇတေဝႃႈ ၶိုၼ်ႈၵႂႃႇ ၶိုၼ်ႈၵႂႃႇ ၵေႃႈမႅၼ်ႈ သိုၵ်းၶူဝ်းၶဵဝ်ၼႆႉ သုတ်းၶဝ်ႈ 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 ၼႃႇ ႁူတ်းၶဝ်ႈ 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 ဝၢၼ်ႈႁႆးၵႂႃႇ တီႈတီႈလဵဝ်ၼႆႉ ၼႆႉ ၼမ်ႉၵတ်ႉတႆးႁဝ်း ပီႈၼွင်ႉႁဝ်းၶႃႈ ၼမ်ႉၵတ်ႉသိုၵ်းၶူဝ်းၶဵဝ်ႁဝ်း ဝႃႈဢၢၼ်းဢုပ်ႉပိူင်ႇၽွင်းငမ်းၵေႃႉလဵဝ် ဢမ်ႇပၼ်ဢႃႇသီႇဢႅတ်ႉသ် မိူဝ်းၸိမ်ၸွမ်း တၢင်းလႂ်တၢင်းႁဵတ်း တွင်ႈၵႂႃႇၸွမ်း တွင်ႈပူႇတွႆႇၵၼ်ၶႃႈ ပီႈၼွင်ႉႁဝ်းၶႃႈ။ ၵမ်းၼႆႉ ႁဝ်းမႅၼ်ႈသိုၵ်း ဝႆႉလီႁဝ်းၼႆႉ ႁူဝ်ပဵင်းၵၼ်ၼႆႉ ပဵၼ်ႁိုဝ် ပိူၼ်ႈဝၢႆႇပၢၵ်ႇၵွင်ႈတူႈ ပိူၼ်ႈယိုဝ်းၶူဝ်းၶဵဝ် လုၵ်ႈၼွင်ႉၶူဝ်းၶဵဝ် ၵေႃႉသိုၵ်းၵေႃႉၼၼ်ႉ တၢႆၵႂႃႇလၢႆၵေႃႉလၢႆပႅၼ် ငႅပ်ႈသႅပ်ႈ ငႅပ်ႈသႅပ်ႈ ယဵၼ်သီႇသီႇ မႃးတၵ်ႉၶတ်းသဵင် ပီႈၼွင်ႉ။ ၵမ်းလိုၼ်းသုတ်းမႃးၼႆႉၵေႃႈ ဢၵျွင်းတေလႆႈၵႂႃႇၵၼ်ႇတေႃးထႅင်ႈၵေႃႈဢမ်ႇႁူႉ ဢၵျွင်းတေလႆႈၵၼ်ႇတေႃး ၵေႃႉၵၢင်ႉထႅင်ႈၵေႃႈဢမ်ႇႁူႉ ၼႃႇ ပီႈၼွင်ႉၶႃႈၼႃႇ။ ပေႃးၶႃႈပဵၼ်ၵေႃႉၵၢင်ႉႁဝ်း ၶဵၼ်ဝႆႉလႆႈသွင်ၸုမ်း လိုမ်းလမ်း SSPP မၼ်းတိုၼ်းလႆႈၵမ်းလဵဝ် မၼ်းတိုၼ်းလႆႈ ၼႃႇ ပီႈၼွင်ႉၶႃႈၼႃႇ မၼ်းတိုၼ်းလႆႈၶႃႈ။ ဢဝ်တိုဝ်ႉတၢင်းမၼ်း မိူၼ်ၼင်ႇဝႃႈ ႁဝ်းယူႇလႆႈလႃႈသဵဝ်ႈၼႆ လႃႈသဵဝ်ႈမၼ်း ၸင်ႇဝတ်ႉ လႅၼ်လိၼ်မၼ်း ထိုင်တီႈလႂ်ၵေႃႈ တေလႆႈပၵ်းသဝ်းတီႈလႅၼ်လိၼ်လႃႈသဵဝ်ႈၵၼ်ၼၼ်ႉ။ ၼႂ်းလႃႈသဵဝ်ႈၼႆႉ ၶူဝ်းၶဵဝ်တေဢမ်ႇလႆႈယူႇၼႆ ၵွပ်ႈပိူဝ်ႈသင် မၼ်းပဵၼ်ၼႃႈတီႈၵုမ်းၵမ်ႁဝ်းၼႆ မၼ်းၵေႃႈမႅၼ်ႈ ပီႈၼွင်ႉၶႃႈ။ မိူၼ်ၼင်ႇ သိုၵ်းၶူဝ်းၶဵဝ် တီႈတၢင်း RCSS ၼၼ်ႉၼႃႇ ၼႂ်းၼႃႈတီႈၵုမ်းၵမ်သိုၵ်း SSPP ၼၼ်ႉ ၶူဝ်းလၢႆးတေဢမ်ႇလႆႈယူႇၼႃႈၼၼ်ႉၼႃႇ။ မိူၼ်ၼင်ႇ ၵူဝ်းၵၢင်ႉ ပိူၼ်ႈလိုပ်ႈလမ်းၼႃႇ သႅင်ၵုင်ႇ သႅင်ၵႅဝ်ႈ တီႈၼႆႈ မၼ်းၵေႃႈမႅၼ်ႈ ၼႃႈတီႈၵုမ်းၵမ်ဝႃႉလူး ၵမ်းၼႆႉ။ ဢမ်ႇၸႂ်ႈၼႃႈတီႈၵုမ်းၵမ် ၵူဝ်းၵၢင်ႉလူး ပီႈၼွင်ႉႁဝ်းၶႃႈ။ မၼ်းၵေႃႈမႅၼ်ႈလူး ပိူၼ်ႈတိုၵ်ႉလႆႈလႃႈသဵဝ်ႈ လႅၼ်လိၼ်လႃႈသဵဝ်ႈ မၼ်းၵေႃႈယူႇၵႃႈလႂ် ပိူၼ်ႈၵေႃႈ တေလႆႈဢႃႇၼႃႇၶဝ် တေလႆႈၵႂႃႇထိုင်ၵႃႈၼၼ်ႉလူး ၽိတ်းလူး။ တူဝ်ၸဝ်ႈၵဝ်ႇ ၽိတ်းတူဝ်ၸဝ်ႈၵဝ်ႇ လႆႈထွႆပၼ်ၼေႃႈ။ ပေႃးဝႃႈ ပေႃးယူႇၸွမ်းၼႃႈတီႈ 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 ဢုပ်ႉပိူင်ႇၽွင်းငမ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈတိုၵ်းလႆႈလူး ပိူၼ်ႈတိုၵ်းလႆႈတီႈမၢၼ်ႈလူး။ မိူဝ်ႈပိူၼ်ႈတိုၵ်း ႁဝ်းဢမ်ႇတိုၵ်း၊ မိူဝ်ႈပိူၼ်ႈတိုၵ်း ႁဝ်းသမ်ႉဝႃႈ ႁဝ်းဢမ်ႇၵဵဝ်ႇ ႁဝ်းၶွင်ႈသင်လွင်ႈပၢင်တိုၵ်းၼႆႉ ႁဝ်းဢမ်ႇၵဵဝ်ႇၶွင်ႈသင်လွင်ႈၸုမ်းဝႆႉလီၶဝ် ပၢၼ် 027 ဢၼ်ၼၼ်ႉ ပၢင်တိုၵ်း ယၢင်ႇဝႃႈ 1027 ၼၼ်ႉ ႁဝ်းဢမ်ႇၵဵဝ်ႇသင် ႁဝ်းဢမ်ႇမီးသႅင်ယႃႇသင် တႃႇတေတိုၵ်းမၢၼ်ႈၼႆႉ ႁဝ်းဢမ်ႇမီးၼႆ မၼ်းၸိူင်ႉၼႆ။ ၵႃႈလိူဝ်သေၼၼ်ႉ ၵႃႈသမ်ႉၵႂႃႇၸွႆႈမၢၼ်ႈ ၶႃႈၶႃႈ ပူႇတူင်ႇလူင်း ၵႃႈတေႃႉသူင်ႇၵႂႃႇပၼ်ၶိုၼ်းၼႃႇ။ သိုၵ်းၸၢဝ်းၶိူဝ်း ပိူၼ်ႈႁူႉလွင်ႈၼၼ်ႉ ပိူၼ်ႈသမ်ႉ ပိူၼ်ႈႁူၼူၵ်ႇတႃဝၢၼ်ႇ တႄႉဝႃႈ ၶူဝ်းၶဵဝ်လဵၼ်ႈၵၢၼ်မိူင်းၼႆႉ ၶူဝ်းၶဵဝ်လဵၼ်ႈၵၢၼ်သိုၵ်း ၸိူင်ႉၼႆတေႃႇၶဝ် ပိူၼ်ႈၵေႃႈဢမ်ႇဝႆႉၸႂ်ၶဝ်လူး ပီႈၼွင်ႉႁဝ်းၶႃႈ လဵဝ်ၼႃႇ။ ၵွပ်ႈပိူဝ်ႈၼၼ် ပိူၼ်ႈဢဝ်လႆႈ ပိူၼ်ႈဢဝ်မႃးလဵဝ် မိူဝ်ႈၽွင်းဢဵၼ်ႁႅင်းသိုၵ်းၶူဝ်းၶဵဝ်ႁႅင်းၼႆႉ ပိူၼ်ႈၵေႃႈတေဢဝ်တႄႉ။ ပေႃးဢဵၼ်ႁႅင်းသိုၵ်းၶူဝ်းၶဵဝ်ႁႅင်းမႃးၵေႃႈ ပိူၼ်ႈ သိုၵ်းၸၢဝ်းၶိူဝ်း သိုၵ်းၵူဝ်းၵၢင်ႉ ၸဵမ်ၼႆႉၵေႃႈ ဢမ်ႇၸၢင်ႈႁႂ်ႈဢဝ်ၵေႃႈ ၼႆႉၼႃႇ ပီႈၼွင်ႉ ပဵၼ်တိုဝ်ႉတၢင်းလီၶွင်သိုၵ်းၸၢဝ်းၶိူဝ်း သိုၵ်းၵူဝ်းၵၢင်ႉ ၸဵမ်ၼႆႉ တႃႇတေႁုပ်ႈသိမ်းၼႃႈတီႈသိုၵ်းၶူဝ်းၶဵဝ်ၼႆႉ သွင်မုၵ်ႉသွင်ၸုမ်း ႁူမ်ႈမိုဝ်းၵၼ်ၼႆႉ တူပ်းလႆႈလႄႈ လႆႈဢႃႈ ပီႈၼွင်ႉၵၼ်ၼႃႇ။ ဝႃႉၵေႃႈ ဢမ်ႇၸၢင်ႈႁႂ်ႈ ၵွပ်ႈပိူဝ်ႈမၼ်းၸႂ်ႈၼႃႈတီႈဝႃႉလူး။ မၼ်းၸႂ်ႈၼႃႈတီႈဝႃႉ မၼ်းၸႂ်ႈတီႈဢုပ်ႉပိူင်ႇၽွင်းငမ်းဝႃႉလူး။ ဝႃႉပူၼ်ႉပႅၼ်မႃး ဝႃႉမႃးဢဝ်ၼႃႈတီႈ ဝႃႉပူၼ်ႉပႅၼ်ၶဝ်ႈမႃးၼႃႈတီႈလူး ဝႃႉမႃးဢုပ်ႉပိူင်ႇၼႃႈတီႈ ဝႃႉမႃးဢဝ်ၼႃႈတီႈ ဝႃႉမႃးဢိင်ၵူၼ်းၶိူဝ်းတႆးႁဝ်းလူး မိူဝ်ႈလဵဝ်ၼႆႉ ၼႂ်းပွတ်းႁွင်ႇၼၼ်ႉ။ ၸွင်ႇၼၼ်ၵၼ်ၼႃႇ ၸင်ႇတီႈလႄႈ ပဵၼ်ၸဝ်ႈဢႃႇၼႃႇၶႂၢၵ်ႈ ပဵၼ်ၸဝ်ႈဢႃႇၼႃႇၶႂၢၵ်ႈမိူင်းဢႃႈ ဝႃႉၼႆႉ တီႈတႄႉၼၼ်ႉ တီႈယူႇမၼ်း တၼ်းသဝ်းမၼ်းမီးယူႇ ဢူဝ်ႈလဝ်ႈ ဢုပ်ႉၸုၵ်းတေႇတႃႉ USW ၼႆႉ တီႈဢုပ်ႉပိူင်ႇၽွင်းငမ်းဝႃႉၼႆႉ မၼ်းမီးယူႇ။ တႄႉၼႆႉ မၼ်းၶဝ်ႈမႃးၼႆႉ မၼ်းၶႂၢၵ်ႈၼႃႈတီႈလူး။ လုၵ်ႉတႃႇဝႃႉၶႂၢၵ်ႈၼႃႈတီႈမႃးၼၼ်ႉ ၶူဝ်းၶဵဝ်ႁၼ် ၼႆႉ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တင်းသဵင်ႈၶဝ် ၶဝ်မႃးတိုၵ်းသူၼ်းၼႆႉ ႁႂ်ႈႁူပၢၵ်ႇႁူပၢင်တႃလႅင်းၵၼ် ၵူႈၵေႃႉ ၵေႃႈဝႃႈ သိုၵ်းဝႃႉမၼ်းႁႅင်း သိုၵ်းၶူဝ်းၶဵဝ်ႁႅင်းယူႇ သိုၵ်းၶူဝ်းလၢႆးႁႅင်းယူႇ သိုၵ်းၸၢဝ်းၶိူဝ်းၶဝ်ပဵၼ်ႁႅင်းၼႆ ႁဝ်းယူႇၼႆႉ ႁဝ်းလူဝ်ႇလႆႈလၵ်းလၵ်းလႅမ်လႅမ် လႆႈလႄႇလႃႇ ၵၢၼ်မိူင်းၵၢၼ်သိုၵ်းၶဝ်။ ပေႃးႁဝ်းတူၺ်း ႁဝ်းၼုင်ႈၶူဝ်း တႅင်ႇႁၢင်ႈၼႆႉ ပႅတ်ႈၼႄၵူၼ်းမိူင်းတႄႉ ဢၵျႃႇၼႃႇ သိုၵ်းတႆးၼႆႉ ဢူဝ်ႈ။